ယဝ်ႉ ယွၼ်းသပ်းလႅင်းသေ လွင်ႈပလိၵ်ႈလူင် ပလိၵ်ႈတႃႇပႃႇလိၸဝ်ႈ ဢၼ်ဝႃႈၼၼ်ႉၵွၼ်ႇ။ ပလိၵ်ႈတႃႇပလိၵ်ႈ ဢၼ်ဝႃႈၼႆႉ ၵႂၢမ်းတႆးႁဝ်းပွင်ႇဝႃႈ ဢၼ်ႁႄႉဢၼ်ၵၢၼ်ၼႆယဝ်ႉ။ ၵွပ်ႈပိူဝ်ႈမၼ်းၸၢင်ႈၵႅတ်ႇၶႄႁႄႉၵၢၼ် ႁႄႉပဵၼ်ၵူႈပိူင်ပိူင် ဢၼ်မီးၼႂ်းတူဝ်ၼွၵ်ႈတူဝ် ၼႂ်းႁိူၼ်းၼွၵ်ႈႁိူၼ်း ၼႂ်းဝၢၼ်ႈၼွၵ်ႈဝၢၼ်ႈ ၼႂ်းမိူင်းၼွၵ်ႈမိူင်း တေဝႃႈၸိူဝ်းၼၼ်ႉလႄႈ ၸင်ႇႁွင်ႉဝႃႈ ပလိၵ်ႈတႃႇပလိၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သႅင်မိူင်းလီ ဢွၵ်ႇမႃးတူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈၸႂ်ႉမၢႆၽူင်းဢၼ်လီ။ ပေႃးၸႂ်ႉမၢႆၽူင်းလီ ၵေႃႈလီၵူႈမဵဝ်းၶႃႈၼေႃႈ။ ပေႃးႁဝ်းၶႂ်ႈႁူႉဝႃႈ မၢႆၽူင်းဢၼ်လႂ်လီၼႆၵေႃႈ ထၢမ်ၶဝ်ႈမႃးတီႈသႅင်မိူင်းလီၶႃႈၼႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ပႃႇသႃႇတိုၵ်ႉထၢႆႇထွတ်ႈသူတ်းဢေႃႈလုၵ်ႈ။ ၵူႈလႆႈ ၽူင်းလႆႈလၢတ်ႈတူဝ်ၼႃႈ။ ဢေႃႈၶႃႈ ပႃႇသႃႇတိုၵ်ႉထၢႆႇထွတ်ႈသူတ်းဢေႃႈလုၵ်ႈ။ ဢေႃႈၶႃႈ ဢေႃႈ။ ထၢႆႇထွတ်ႈသူတ်းယူႇ တူဝ်လဵဝ်ၼႆႉ။ ပေႃးၸွင်ႇၶိုၼ်းထူဝ်း ဢေႃႈၶႃႈ ဢေႃႈၶႃႈ ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ သုတ်ႈမၢႆ 1 ပိုၼ်းၵႅတ်ႇပလိၵ်ႈလူင်မင်ႇၵလႃႇသုတ်ႈ။ ပလိၵ်ႈလူင်မင်ႇၵလႃႇသုတ်ႈၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းယူႇတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၵႃႈပဵၼ်ၽီသၢင်သတ်းၵူၼ်းၶဝ်တင်းသဵင်ႈ ပၢၼ်ၵၼ်ဝူၼ်ႉၶႂ်ႈႁႃ မင်ႇၵလႃႇတြႃးလွင်ႈလီ ဢၼ်ဝႃႈၼႆႉ ပဵၼ်ဢၼ်လႂ်ၼေႃႈ ဝႃႈၼႆ ပၢၼ်ၵၼ်ဝူၼ်ႉၶႂ်ႈသွၵ်ႈႁႃၼႆႉ ၶိုင်ယူႇၶၢဝ်းတၢင်းမၼ်း 12 ပီလုမ်းလုမ်း ဢမ်ႇႁူႉႁၼ်လႆႈ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇဢၼ်ၼၼ်ႉ ၸင်ႇမီးၶုၼ်ၽီၸဝ်ႈၼိုင်ႈ ၸိုဝ်ႈမၼ်းဢမ်ႇထၢင်ႇၸႅင်ႈလီ မႃးဝႆႈထၢမ်တၢမ်တီႈၽြႃးပဵၼ်ၸဝ်ႈႁဝ်း ႁႂ်ႈႁေႃးပၼ်တြႃးမင်ႇၵလႃႇလွင်ႈလီၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးပၼ်မင်ႇၵလႃႇတြႃးလွင်ႈလီ တႃႇတီႈၽီသၢင်သတ်းၵူၼ်းၶဝ်တင်းသဵင်ႈၸိူဝ်းၼႆႉယဝ်ႉ။ ၼၼ်ႉၵေႃႈ ဢၼ်လီမၼ်း မင်ႇၵလႃႇသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၵႃႈပဵၼ်ၽေးသတ်း ၽေးၵူၼ်း ၽေးၽီ ဢမ်ႇလီတႄႇၵႂႃႇ မင်ႇၵလႃႇတင်းမူတ်းတင်းသဵင်ႈၸိူဝ်းၼၼ်ႉ ၵႃႈပဵၼ်လွင်ႈလီလွင်ႈမျၢတ်ႈ မင်ႇၵလႃႇ ၵူႈသၢမ်သႅၼ်ပိူင်ၸိူဝ်းၼၼ်ႉ တၵ်းတေၸဵဝ်းၶိုၼ်ႈယႂ်ႇမႂ်ႇသုင် လီသေဢွၼ် ပႃးသေၵဝ်ႇမႃး ဢေႇၵၼ် မႃးၼမ်ႁႃ ဝႃႈၼင်ႇၼႆယဝ်ႉ။ ပလိၵ်ႈလူင်ပႃႇလိၸဝ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သမန္တာ ၸက္ကဝလေသု အတရာ ဂစ္စန္တု ဒေဝတာ။ သဒ္ဓမ္မံ မုနိရာဇဿ သုဏန္တု စဂ္ဂမုက္ခဒံ။ ဓမ္မဿဝနကာလေႃး အယံ မဟန္တာ။ ဓမ္မဿဝနကာလေႃး สถานการณ์เรื่องชาย ဓမ္မဿဝနကာလေႃး အယံ မဟန္တာ။ နမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ နမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ မႂ်ႇသုင်ၵၢင်ၼႂ်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ႁူဝ်မၢၼ်ၶႃႈၼႃႇ ႁူဝ်မၢၼ် ႁူဝ်မၢၼ်ၶႃႈ မၢၼ် မၢၼ်ၶႃႈ မၢၼ် မၢၼ်။ 061-730-5741 ဢၼ်ၼႆႉႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇ။ ပေႃးၵႂႃႇသိုဝ်ႉမၢႆၽူင်း ပေႃႈမႄႈပီႈၼွင်ႉၶဝ် ႁႂ်ႈဢဝ်သုၼ်မၼ်းတူဝ်လဵဝ်ၵူၺ်းၶႃႈ။ သုၼ်မၼ်းဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်း ဢဝ်သုၼ်တူဝ်လဵဝ်ၵူၺ်း။ ၸ ရေႃးၵေၸ တေႇဝႃႇ ရၵ်ႉၶၼ်တု သပ်ႉပတႃႇ။ သတ်ႉထိင်ႇ ႁွၼ်တု သုၶီ သပ်ႉပေႇ ပရိဝႃႇရေႇႁိ ဢတ်ႉတၼေႃး။ ဢၼီႇၵႃႇ သုမၼႃႇ ႁွၼ်တု သႁ ပၵ်ႉၶီႇႁိ ၺႃႇတိၽိ။ ရႃႇၸတေႃးဝႃႇ ၸေႃးရတေႃးဝႃႇ မၼုသ်သတေႃးဝႃႇ ဢမၼုသ်သတေႃးဝႃႇ ဢၵ်ႉၶိတေႃးဝႃႇ ဢုတၵတေႃးဝႃႇ ပိသႃႇၸတေႃးဝႃႇ ၶၼုၵတေႃးဝႃႇ သၼ်ႇတၵတေႃးဝႃႇ ၼၵ်ႉၶတ်ႉတတေႃးဝႃႇ ထၢမ်တူၺ်း တူၺ်းပေႇတၢင်ႇၵေႃႈလႆႈၶႃႈ။ တူၺ်းပေႇတၢင်ႇဝႃႈ တႅမ်ႈၶဝ်ႈမႃးဝႃႈ ၵိူတ်ႇဝၼ်းတိတ်ႉ ဢသၢၵ်ႈ 30၊ ၵိူတ်ႇဝၼ်းၸၼ် ဢသၢၵ်ႈ 40၊ ၵိူတ်ႇဝၼ်းၵၢၼ်း ဢသၢၵ်ႈ 50၊ ၵိူတ်ႇဝၼ်းပုတ်ႉ ဢသၢၵ်ႈ 60၊ ၵိူတ်ႇဝၼ်းၽတ်း ဢသၢၵ်ႈ 70၊ ၵိူတ်ႇဝၼ်းသုၵ်း ဢသၢၵ်ႈ 80၊ ၵိူတ်ႇဝၼ်းသဝ် ဢသၢၵ်ႈ 90 တႅမ်ႈၶဝ်ႈမႃးလႆႈၶႃႈၼေႃႈ။ တေလႆႈထၢမ်တူၺ်းဝႃႈ ပီၼႆႉပဵၼ်ၸိူင်ႉႁိုဝ်။ တႅမ်ႈဝၼ်းၵိူတ်ႇႁေ ဢသၢၵ်ႈႁေၵူၺ်း။ ပေႃးၽႂ်ၵိူတ်ႇဝၼ်းလႃးႁူ ၵေႃႈ ၵိူတ်ႇဝၼ်းလႃးႁူ ဢသၢၵ်ႈ 120 ဝႃႈၸိူင်ႉၼၼ်။ ၸၢႆးမိူင်း မႂ်ႇသုင်ၶႃႈ 0992353356 ဢၼ်ၼႆႉလီ လီဢေႃႈၶႃႈ လီတႄႉတႄႉၶႃႈ။ 0991188195 ဢၼ်ၼႆႉႁႃမႂ်ႇ ႁႃမႂ်ႇၶႃႈ။ 0824711258 ဢၼ်ၼႆႉႁႃမႂ်ႇၶႃႈ။ 0945025611 ႁႃမႂ်ႇၶႃႈ။ ၵိူတ်ႇဝၼ်းၽတ်း ဢသၢၵ်ႈ 31 ပီ၊ ၵိူတ်ႇဝၼ်းၽတ်း ဢသၢၵ်ႈ 31 ပီ 8324 မီးၸဵတ်းၼႃႇ မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 31 ပီ ၼႂ်းၶၢဝ်းတၢင်းပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီ ပၢႆးယူႇလီၵေႃႈလီ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵႂႃႇလီ မႃးလွတ်ႈ ၵႂႃႇႁွတ်ႈ မႃးထိုင် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈၽေး လွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၶုၼ်ၼၢင်း ၵူၼ်းႁၵ်ႉၼမ် ၵူၼ်းၸွႆႈၼမ် ပီၼႆႉတၵ်းလႆႈလုၵ်ႈလႆႈလၢင်း ပီၼႆႉတၵ်းလႆႈငိုၼ်းၶမ်း ပီၼႆႉတၵ်းလႆႈၽူဝ် တၵ်းလႆႈမေး ပီၼႆႉဢုၵ်ႉၸႃႇပေႇၸေး တၵ်းတူဝ်းတွၼ်း ၶိုၼ်ႈယႂ်ႇမႂ်ႇသုင် လီသေဢွၼ် တွၼ်းသေၵဝ်ႇ။ မႂ်ႇသုင်ၶႃႈ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 31 ၵျူဝ်ႇၵေႃႈလီ လၢပ်ႈၵေႃႈလီ လီၵူႈမဵဝ်းၶႃႈၼေႃႈ။ ယိၼ်းလီၸွမ်းၶႃႈ။ တႅမ်ႈလိၵ်ႈတႆးမႃးၶႃႈ ယိၼ်းၸူမ်းၶႃႈၼႆလႄႈ တႅမ်ႈလိၵ်ႈတႆးမႃးလႄႈ။ ပေႃးဢမ်ႇပႆႇမေႃၵေႃႈ သွၼ်ႁႂ်ႈမေႃလိၵ်ႈတႆးႁဝ်း၊ ပေႃးဢမ်ႇပႆႇမေႃလိၵ်ႈတႆးၵေႃႈ တိုၵ်ႉထုၵ်ႇၼီႈလုင်းသြႃႇ၊ ပေႃးမေႃလိၵ်ႈတႆးၵေႃႈ ဢမ်ႇထုၵ်ႇဢႃႈၼႃႇ။ ပေႃးၵူၼ်းၵေႃႉလႂ်ထၢမ်လုင်းသြႃႇ ပေႃးဢမ်ႇတႅမ်ႈလိၵ်ႈတႆးၵေႃႈ ထုၵ်ႇၼီႈလုင်းသြႃႇ၊ ပေႃးတႅမ်ႈလိၵ်ႈတႆးယဝ်ႉၼႆ တေဢမ်ႇထုၵ်ႇဢႃႈ။ ဢမ်ႇတိတ်းၼီႈၵၼ်ၼႃႇ။ လုင်းသြႃႇၼႆႉ ၸိုဝ်ႈဝႃႈ ၶူးမိူင်းလီ ပဵၼ်ၶူးသွၼ်လိၵ်ႈတႆးၼႃႇ။ ပေႃးတေလႆႈမေႃလိၵ်ႈတႆးၵူႈၵေႃႉ မေႃၵေႃႈတေလႆႈသွၼ်ဢႃႈၼႃႇ။ ပေႃးဢမ်ႇပႆႇမေႃလိၵ်ႈတႆးၼႆ တိုၵ်ႉထုၵ်ႇၼီႈယူႇၵၼ်ၼေႃႈ။ ပေႃးမေႃလိၵ်ႈတႆးၵေႃႈ ပဵၼ်ၼီႈဢႃႈ။ မႂ်ႇသုင်ၵၢင်ၼႂ်ၶႃႈ တူၺ်းပၼ်ဢိတ်းၼိုင်ႈၶႃႈ။ 0994316207 ႁႃမႂ်ႇၶႃႈ။ 093187981 ႁႃမႂ်ႇၶႃႈ။ ယွၼ်းသူးႁႂ်ႈပေႃႈသြႃႇ တူၺ်းပၼ်ဢိတ်းၼိုင်ႈၶႃႈ။ ဢသၢၵ်ႈ 45 ဢသၢၵ်ႈ 45 ၵိူတ်ႇဝၼ်းတိတ်ႉ ၸၼ်ၵၢၼ်း ပုတ်ႉ ၽတ်း သုၵ်း သဝ် လႃးႁူ ၵိူတ်ႇပၼ်ပႅတ်ႇယႃႇႁူး။ 0626461617 ၼႃႇ။ မႂ်ႇသုင်ၶႃႈ ၵိူတ်ႇဝၼ်းသုၵ်း ဢသၢၵ်ႈ 34 ဢသၢၵ်ႈ 34 ၵိူတ်ႇဝၼ်းသုၵ်း ပီၼႆႉ ၼႃႈႁိူၼ်းလူႉ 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 သုၵ်ႉသၵ်ႉ ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်း လႆႈၶၢႆႉလႆႈပၢႆႈ လႆႈမီးပၼ်ႁႃ လွင်ႈၵၢၼ်ငၢၼ်း လွင်ႈယူႇသဝ်း လွင်ႈၼႃႈႁိူၼ်း။ တင်းပီၶႃႈ။ ขอบคุณค่ะที่ดู ขอบคุณค่ะที่ดู ขอบคุณค่ะ วันอาทิตย์ ဢသၢၵ်ႈ 38 သိတ်ႉလေးလီ 32 ၵုတ်ႉတူဝ်ႇ 6 วันอาทิตย์ ၼေႃႈ။ 1 2 3 4 5 6။ ၵူၼ်းဝၼ်းတိတ်ႉ ဢသၢၵ်ႈ 38 ပီ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ ၵေႃႉႁၵ်ႉၵေႃႈလီ ငိုၼ်းၵေႃႈလီ ၶမ်းၵေႃႈလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ ၵႂႃႇတၢင်းလႂ်ၵေႃႈ လွတ်ႈၽေးလီ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ယူႇလီမီးငိုၼ်း။ ပေႃးၵျူဝ်ႇလီၼႆႉ လူဝ်ႇပဵၼ်ၵူၼ်းၵႆႉၼႃႇ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉၼႃႇ ပေႃးၵျူဝ်ႇလီ လူဝ်ႇၼႅတ်ႈႁႃငိုၼ်းႁႃၶမ်းဢႃႈ။ ပိူၼ်ႈဝႃႈ ပေႃးၽူၼ်တူၵ်းၼႆႉ ဢဝ်ပုင်းတုင်းဝႆႉၼမ်ႉၼမ်ၼမ် ပေႃးဝၢႆးၽူၼ်ႁိူတ်ႇယဝ်ႉ တေလႆႈၸႂ်ႉၼမ်ႉပႃး။ ၵူၼ်းၵျူဝ်ႇလီၵေႃႈ လူဝ်ႇႁႃငိုၼ်းႁႃၶမ်းဝႆႉၼမ်ၼမ်ၼႃႇ ပေႃးထႅင်ႈတၢင်ႇပီ ပေႃးၵျူဝ်ႇတူၵ်းမႃး တေလႆႈၸႂ်ႉ။ ပေႃးၽႂ်ၵျူဝ်ႇလီ လူဝ်ႇပဵၼ်ၵူၼ်းၵႆႉ ပေႃးၵျူဝ်ႇဢမ်ႇလီ ယႃႇပေၵႆႉ ၵႆႉဢမ်ႇၵႆႉၵေႃႈ မၼ်းဢမ်ႇလႆႈ ႁဵတ်းသင်ၵေႃႈ မၼ်းဢမ်ႇဢွင်ႇ။ ၵူၼ်းၵျူဝ်ႇဢမ်ႇလီၼႆႉ ႁဵတ်းသင်ၵေႃႈ ဢမ်ႇဢွင်ႇ။ ပေႃးပဵၼ်ၵျူဝ်ႇ ပေႃးဝႃႈၵျူဝ်ႇဢမ်ႇလီၼႆၼႆႉ ယႃႇပေၵႆႉၼႃႇ ၵႆႉဢမ်ႇၵႆႉၵေႃႈ လႆႈတၢင်းႁိူဝ်ႉၵႄႈ။ ပေႃးဝႃႈၵျူဝ်ႇဢမ်ႇလီၼႆၼႆႉ လူဝ်ႇဝႆႈၽြႃးၼမ်ၼမ် ဝႆႈၽြႃးၼမ်ၼမ် ဝႆႈၵၢင်ၶမ်ႈၵၢင်ၼႂ် ယဝ်ႉၵေႃႈ ၵၢင်ၼႂ်လုၵ်ႉ ၵၢင်ၼႂ်ၸဝ်ႉၸဝ်ႉ လုၵ်ႉလွင်းသွမ်း ဝႆႈၽြႃးပဵၼ်ၸဝ်ႈ ၶၢမ်ႇသိၼ်ဝႆႈၽြႃး ၵၢင်ၶမ်ႈၵေႃႈ ၶၢမ်ႇသိၼ်ဝႆႈၽြႃး ၼင်ႈသမႃႇထိၼပ်ႉမၢၵ်ႇ ယဝ်ႉၵေႃႈ ၶိင်ႇႁဵတ်းၵၢၼ်ၵေႃႈ ႁဵတ်းပုင်ႇမၢၼ်ႇၼႃႇ ပေႃးၵျူဝ်ႇဢမ်ႇလီ ၵႂႃႇသတိ မႃးသတိ လၢတ်ႈၵႂၢမ်းၵေႃႈသတိ ႁဵတ်းၵၢၼ်ၵေႃႈသတိ ၵႂႃႇတၢင်းလႂ်ၵေႃႈသတိ မႃးၵေႃႈသတိ ၵႂႃႇၵေႃႈသတိၼႃႇ ပေႃးၵျူဝ်ႇဢမ်ႇလီ။ ပေႃးၵျူဝ်ႇလီတႄႉ လူဝ်ႇပဵၼ်ၵူၼ်းၵႆႉၼႃႇ ၶၢဝ်းယၢမ်းပဵၼ်ငိုၼ်းပဵၼ်ၶမ်းဢိူဝ်ႈ ယႃႇပေၽိုင်ႈဝေးလႃး ယႃႇပေပၼ်ၶၢဝ်းယၢမ်းမၼ်းသဵင်ႈလၢႆလၢႆၼႃႇ ပေႃးၵူၼ်းၵျူဝ်ႇလီ။ ဢၼ်ၼႆႉ လုင်းသၢၵ်ႈၶႂ်ႈလၢတ်ႈသူၸဝ်ႈ ပေႃးၵူၼ်းၵျူဝ်ႇလီ လူဝ်ႇၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ လူဝ်ႇပဵၼ်ၵူၼ်းၵႆႉ ၵွပ်ႈဝႃႈပဵၼ်ငိုၼ်းပဵၼ်ၶမ်း ၵူႈတၢင်း လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း ႁဵတ်းသင်ၵေႃႈပဵၼ်ငိုၼ်းပဵၼ်ၶမ်း သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ၼႃႈၵၢၼ်ၵေႃႈလီၼႃႇ ပေႃးၵူၼ်းၵျူဝ်ႇလီ။ ပေႃးၵျူဝ်ႇဢမ်ႇလီၼႆႉ သုတ်းတီႈဝႃႈၵျူဝ်ႇဢမ်ႇလီၼႃႇ ၵႃႈတၢင်းၼိုင်ႈၵႆႉဢႃႈ ၵႆႉဢမ်ႇၵႆႉၵေႃႈၼၼ်ႉၵႄႈ ႁဵတ်းသင်ၵေႃႈလႆႈတၢင်းႁိူဝ်ႉၵႄႈ ထူဝ်းထီႇၵေႃႈ တၢင်ႇတေထုၵ်ႇ မၼ်းဢမ်ႇထုၵ်ႇ ၵႃႉၶၢႆ သိုဝ်ႉၶူဝ်းမႃး တၢင်ႇတေမျၢတ်ႈ မၼ်းဢမ်ႇမျၢတ်ႈ တၢင်ႇတေၶၢႆလႆႈ မၼ်းၵေႃႈဢမ်ႇၶၢႆလႆႈ မၢင်ပွၵ်ႈၵေႃႈၶၢႆလႆႈ ဢီႈဢွတ်းၼႃႇ ၶၢႆလႆႈၽွင်ႈသုမ်းၽွင်ႈ ႁႂ်ႈၼႆ ပေႃးၵျူဝ်ႇဢမ်ႇလီ။ ပေႃးၵူၼ်းၵျူဝ်ႇလီၼႆႉၼႃႇ ၶူဝ်းတႄႉဢမ်ႇမီးၵေႃႈ ပိူၼ်ႈမႃးသင်ႇဢႃႈ သိုဝ်ႉမႃးပၼ်ႁဝ်းၼႆၼႃႇ ပေႃးသူၵႂႃႇသိုဝ်ႉမႃးပၼ်ႁဝ်းၼႆၼႃႇ ႁဝ်းတေပၼ်ဢမျၢတ်ႈ တေသူၵႂႃႇ ၵႃႈၵေႃႈတေပၼ် ဢမျၢတ်ႈၵေႃႈတေပၼ်ဢိူဝ်ႈၼႆ သုတ်းတီႈတႄႉ ဢမ်ႇမီးၶူဝ်းယင်းလႆႈၶၢႆဢိူဝ်ႈ ပေႃးၵျူဝ်ႇလီတႄႉ။ ပေႃးၵူၼ်းၵျူဝ်ႇလီၼႆႉ မီးၶူဝ်းၼႆႉပၼ်ပိူၼ်ႈ ဢၼ်ၼႆႉလီဢိူဝ်ႈၼႆ ဢၼ်ၼႆႉၶႅမ်ႉဢိူဝ်ႈ ပိူၼ်ႈဢမ်ႇသူၼ်ၸႂ်ၼႃႇ ပိူၼ်ႈဢမ်ႇသူၼ်ၸႂ် ၼၼ်ႉၼႃႇ ၵူၼ်းၵျူဝ်ႇလီ။ ဝၼ်းဢႃးတိတ်ႉ ဢသၢၵ်ႈ 38 ၵျူဝ်ႇလီလၢပ်ႈလီၼႃႇ ပီၼႆႉၼႃႇ မႂ်ႇသုင်ၶႃႈၼႆလႄႈ ၶွပ်ႈၸႂ်ၶႃႈၼႆ တႅမ်ႈလိၵ်ႈမႃး။ ပေႃးဢမ်ႇပႆႇမေႃတႅမ်ႈလိၵ်ႈတႆးၵေႃႈ သွၼ်ႁႂ်ႈမေႃ၊ ပေႃးဢမ်ႇမေႃလိၵ်ႈတႆးလႄႈ ထုၵ်ႇၼီႈၵၼ်ၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈသြႃႇ ပဵၼ်ႁိုဝ်ၼႆၶႃႈ၊ မႂ်ႇသုင်ၶႃႈ။ ဢေႃႈ ထူဝ်းရသပ်း တႅမ်ႈလိၵ်ႈတႆး ဢမ်ႇပႆႇလႆႈၶႃႈ။ ဢေႃႈၶႃႈ ပေႃးဝႃႈပႆႇလႆႈတႄႉ လူဝ်ႇၸူးပိူၼ်ႈႁဵတ်းပၼ်။ လုင်းသြႃႇၵေႃႈ ၵူႈပွၵ်ႈၵေႃႈ ဢမ်ႇလႆႈ ၸႂ်ႉလွၼ်ႉႁဵတ်းပၼ်ၼႃႇ။ တေႃႈလဵဝ် တႅမ်ႈလိၵ်ႈတႆးလႆႈ ဢူဝ်ႇၶေႇ။ ထူဝ်းရသပ်းၼႆႉ သိုဝ်ႉသၢၼ်းသုင်းၼႃႇ၊ သၢၼ်းသုင်းၼႆႉလီၼႃႇ။ 065 ၵႂၢင်ႈလႄႈ 065 74 699 74 ဢၼ်ၼႆႉ လီယဝ်ႉ လီယဝ်ႉ ၸႂ်ႉလႆႈၶႃႈ။ 062 84 94 870 ဢၼ်ၼႆႉ လီယဝ်ႉၶႃႈ။ sampamādā, na te bhavaṃ aṭṭhamamādiyanti. Idaṃ me saṅghe ratanaṃ paṇītaṃ. ယိၼ်းၸူမ်းၼမ်ၼမ်ၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ဝၼ်းပုတ်ႉ ဢႃႇယု 45 ၼေႃႈ၊ ဝၼ်းပုတ်ႉ ဢႃႇယု 45 သိတ်ႉငၢႆႈလီသေ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 45 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ပၢႆးယူႇလီၵေႃႈၶႅမ်ႉ ပၢႆးၵၢၼ်ငိုၼ်းၵေႃႈၶႅမ်ႉ ပၢႆးၵၢၼ်မၢၵ်ႈမီးၵေႃႈၶႅမ်ႉၼႃႇ ၶႅမ်ႉၵူႈပၢႆးပၢႆး လီၵူႈပၢႆးပၢႆးၶႃႈၼေႃႈ။ ၸူမ်းၼမ်ၼမ်ၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ 096 196 096 195 6978 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ၸူမ်းမိူၼ်ၵၼ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ၸူမ်းမႃးၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ 062 849 4870 ႁႃမႂ်ႇၶႃႈ။ 062 492 7821 ဢၼ်ၼႆႉ ႁႃမႂ်ႇၶႃႈ။ 082 4476 974 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 28 ၵူၼ်းဝၼ်းၸၼ် ဢသၢၵ်ႈ 28 8 3 24 ၵိုတ်းသီႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 28 ပီၼႆႉၼႆႉ ၽေးၼမ်ထူၼ်ႈဢႃႉ။ ၽေးၼႆႉ မီး 11 မဵဝ်းဢႃႉၼႃႇ၊ မီးၽေးၼႆႉ မီး 11 မဵဝ်း။ ပိူၼ်ႈဝႃႈ ၵျူဝ်ႇၵႂႃႇတူၵ်း ပီၼႆႉၼႆႉၼႃႇ ၸၢင်ႈလူမ်ႉလူတ်ႉ ၸၢင်ႈၺႃးလူတ်ႉၸူၼ်း လူတ်ႉတမ် လူတ်ႉပိၼ်ႈ ၸၢင်ႈလႆႈတူၵ်းၶွၵ်ႈ ၸၢင်ႈလႆႈလိူတ်ႈဢွၵ်ႇ ၸၢင်ႈလႆႈၼွၼ်းဢမ်ႇလပ်း ၸိူဝ်းၸၢင်ႈလႆႈၶူဝ်းလဵင်းႁၢႆ ၸၢင်ႈလႆႈၽိတ်းၵၼ် ၸၢင်ႈလႆႈပဵၼ်တၢင်းပဵၼ် ၸၢင်ႈမီးလွင်ႈလိူတ်ႇမႆႈ ၼႂ်းတီႈယူႇ တီႈၸိူဝ်ႉၶိူဝ်းလဵဝ်ၵၼ် တီႈယူႇၸွမ်းၵၼ်ၸိူဝ်းၼႆႉ မီး 11 မဵဝ်းယဝ်ႉ။ လႆႈၵူဝ် လႆႈသတိ။ ၵူၼ်းၵေႃႉလႂ် ဢသၢၵ်ႈ 28 ၵိူတ်ႇဝၼ်းၸၼ်ၼၼ်ႉၼႃႇ ပီၼႆႉ ၵျူဝ်ႇဢမ်ႇလီသေဢိတ်းဢႃႉ ဢမ်ႇလီသေဢိတ်းသေဢွတ်းၼႃႇ။ လူဝ်ႇလႆႈဝႆႈၽြႃး ၵၢင်ၶမ်ႈၵၢင်ၼႂ် ၶၢမ်ႇသိၼ်ႁႃႈ ၵၢင်ၶမ်ႈၵၢင်ၼႂ် ဝႆႈၽြႃးႁေ ၼပ်ႉမၢၵ်ႇႁေ ၼင်ႈသမႃႇထိႁေ ၵႆႉလွင်းသွမ်းႁေ ႁဵတ်းၵူႈဝၼ်းၵူႈဝၼ်းဢႃႉ ဢၼ်တေလႆႈယူႇလွတ်ႈၵႂႃႇ။ ပေႃးဢမ်ႇၼၼ်ၵေႃႈ ၽေးလူင်ၼႆႉ ၽေးလူင်ၼႆႉ ၸၢင်ႈၺႃးၶႃႈ ပီၼႆႉၼႃႇ။ ၼမ်ၼႃႇ ဢမ်ႇၸႂ်ႈဝႃႈ တေၸိူင်ႉၺႃးၸိူင်ႉႁိုဝ်ၼႆ ဢၼ်လႆႈသတိႁေၵေႃႈ သတိၵေႃႈသတိ ယဝ်ႉၵေႃႈ ဝႆႈၽြႃး ၵၢင်ၶမ်ႈၵၢင်ၼႂ် ယဝ်ႉၵေႃႈ ဢဝ်သွၵ်းတိၼ်ၵူႈ ၵူၼ်ၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ႁေ ပႅတ်ႈႁေသၢမ်ပွၵ်ႈၼႃႇ ပီၼႆႉၼႃႇ။ ၶၢဝ်းတၢင်း 12 လိူၼ်ၼႆႉ ပႅတ်ႈသၢမ်ပွၵ်ႈ မၼ်းတေလႆႈပူၼ်ႉၶေႃႉၼႃႇ။ ယိၼ်းၸူမ်းၶႃႈ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ ၸူမ်းၶႃႈ ယိၼ်းၸူမ်းယဝ်ႉၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ဝၼ်းဢႃးတိတ်ႉ ဢသၢၵ်ႈ 42 ဝၼ်းဢႃးတိတ်ႉ ဢသၢၵ်ႈ 42 သိတ်ႉငႃးလီသေ ၼိုင်ႈ သွင် ပီၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉ တေလႆႈလူတ်ႉယူၼ်း တေလႆႈလူတ်ႉယူၼ်း တေလႆႈလူတ်ႉမႂ်ႇ ၵႃးမႂ်ႇ တေလႆႈလူတ်ႉယူၼ်း တေလႆႈၵႃးလူင်ဢႃႉ။ ပီၼႆႉ ငိုၼ်းၵေႃႈလႆႈလီ ၶမ်းၵေႃႈလႆႈလီ တၢင်းႁၵ်ႉၵေႃႈလႆႈလီ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ လႆႈငိုၼ်းလႆႈၶမ်းတင်းပီ လၢပ်ႈလီတင်းပီ ၵေႃႉႁၵ်ႉလီတင်းပီ ၼႃႈႁိူၼ်းလီတင်းပီ ပၢႆးယူႇလီၶႅမ်ႉတင်းပီ ၵျေႃႇတင်းပီ ပီၼႆႉ။ ၸူဝ်ႈလီတင်းပီ လၢပ်ႈလီတင်းပီ လႆႈငိုၼ်းလီတင်းပီ သိုဝ်ႉႁူၺ်ၵေႃႈထုၵ်ႇ ၵႃႉၶၢႆၵေႃႈၶၢႆလီ ၵႂႃႇတၢင်းၵေႃႈလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေး။ ၵူတ်ႉဝၼ်းတိတ်ႉ ဢသၢၵ်ႈ 42 ပီၼႆႉပဵၼ်ပီၶမ်းၼႃႇ လႆႈငိုၼ်းလႆႈၶမ်း လႆႈလီၵူႈမဵဝ်း ၵျေႃႇၵူႈမဵဝ်း ၶတ်းၸႂ်ႁဵတ်းၵၢၼ်ၵႆႉၵႆႉ လုၵ်ႉၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ် ၵဵပ်းငိုၼ်းၵဵပ်းၶမ်းဝႆႉၼမ်ၼမ်ၼႃႇ။ ပီၼႆႉၸူဝ်ႈလီၼႃႇၼႃႇ ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉပဵၼ်ပီၶမ်းၼႃႇ ပဵၼ်ပီၶမ်း ၶမ်းၼႆႉ လႆမႃးၵူႈၽၢႆႇၵူႈတၢင်းဢႃႉ။ ၵေႃႉႁၵ်ႉၵေႃႈလီ ၵူၼ်းႁၵ်ႉၵေႃႈၼမ်ၼႃႇ လီၵူႈမဵဝ်းၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 42 တႅမ်ႈလိၵ်ႈတႆးမႃးၼႃႇ ၶွပ်ႈၸႂ်ၶႃႈၼႆလႄႈ။ မႂ်ႇသုင်ၶႃႈ ပေႃႈသြႃႇ ပဵၼ်ၼႆၶႃႈ တႅမ်ႈလိၵ်ႈတႆးၼႆႉ ပေႃးဢမ်ႇတႅမ်ႈလိၵ်ႈတႆးလႆႈ ထုၵ်ႇၼီႈပေႃႈသြႃႇၼႃႇ ပေႃးထၢမ်သလႃႇ ပေႃးဢမ်ႇတႅမ်ႈလိၵ်ႈတႆးမႃးၼႆ ထုၵ်ႇၼီႈၼႃႇ။ ပေႃးဢမ်ႇပႆႇမေႃလိၵ်ႈတႆးၵေႃႈ ဢမ်ႇပႆႇပဵၼ်ၼၼ်ႉၼႃႇ ၸၢတ်ႈလႂ်ၵေႃႈဢမ်ႇပဵၼ်ဢႃႈ ပေႃးဢမ်ႇမေႃလိၵ်ႈတႆး ပေႃးမေႃလိၵ်ႈတႆးၵေႃႈပဵၼ်ဢႃႈ။ 082 472 2517 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 061 9299 233 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းသဝ် ဢသၢၵ်ႈ 47 47 သိတ်ႉငၢႆႈလီသေ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 47 ပီၼႆႉၼႆႉ ၽိတ်းၵၼ်တင်းပီ ပဵၼ်ပီၽိတ်းၵၼ် တိုၵ်းၵၼ် ပဵၼ်ပီဢၼ်လႆႈတိုၵ်းၵၼ် ၽိတ်းၵၼ် မိူၼ်ၼင်ႇမိူင်းမၢၼ်ႈၼၼ်ႉၼႃႇ။ မိူင်းမၢၼ်ႈၼႆႉ ပီၼႆႉတင်းပီ ပဵၼ်ပီၽိတ်းၵၼ် ပဵၼ်ပီၽိတ်းၵၼ် တိုၵ်းၵၼ်။ ၵူၼ်းဝၼ်းသဝ် ဢသၢၵ်ႈ 47 ပီၼႆႉၼႃႇ ၵူၼ်းဝၼ်းသဝ်ၼႆႉ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် မႃးသိုဝ်ႉတီႈပေႃႈသြႃႇၼႆႉ လိၵ်ႈပိတၵၢတ်ႈသၢမ်ၵွင် တႅမ်ႈၸိုဝ်ႈႁေ ဢဝ်မိူဝ်းၵူဝ်းၵႆႇဝႆႉတီႈႁိူၼ်းသူလႄႈ။ ပေႃးဢမ်ႇၼၼ်တႄႉ ယူႇတီႈလႂ်ၵေႃႈ ၽိတ်းၵၼ်တင်းၵေႃႉဢၼ်ယူႇၸွမ်း ယူႇၸွမ်းပိူၼ်ႈၵေႃႈၽိတ်းပိူၼ်ႈ ယူႇၸွမ်းႁဝ်းၵၼ်ၵေႃႈၽိတ်းႁဝ်းၵၼ် ယူႇၵေႃႉလဵဝ်ၵေႃႈ ၸႂ်သုၵ်ႉသၵ်ႉႁင်းၵူၺ်းၼႃႇ။ ပေႃးတၼ်း ၵူၼ်းမၢင်ၵေႃႉဝႃႈၼႃႇ ၵဝ်ၼႆႉၸႂ်ဢမ်ႇလီဢႃႈ ၸႂ်ၵဝ်ၼႆႉ သုၵ်ႉသၵ်ႉၼႃႇ မွင်းပိူၼ်ႈမႃးလၢတ်ႈ ထုၵ်ႇႁူဝႆႉ ၵဝ်ပတ်ႉၵမ်းလဵဝ်ၼႆႉ။ ပေႃးၵူၼ်းၸူဝ်ႈဢမ်ႇလီၼႆႉ ပဵၼ်ၼၼ်။ ပီၼႆႉၸူဝ်ႈဢမ်ႇလီၼႃႇ လူလိၵ်ႈပိတၵၢတ်ႈသၢမ်ၵွင်ႁေၼႃႇ။ 080 829 7007 ပဵၼ်ၵူၼ်းလုၵ်ႈဝၼ်းၽတ်းၼႆၵၼ်ၼေႃႈ၊ ပဵၼ်ၵူၼ်းလုၵ်ႈဝၼ်းၽတ်း ဢႃႇယု 27 ပီၼႆၵၼ်ၼေႃႈ။ တိုဝ်ႉဢွၼ်ႇၵိၼ်လူင် ပိူဝ်းထူဝ်းၼႆႉဢမ်ႇလီၼႃႇ၊ ပိူဝ်းထူဝ်းၼႆႉပဵၼ်မႂ်ႇၼႃႇ၊ 080 829 7077 ၼႆႉဢမ်ႇလီၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ ၵမ်းၼႆႉ ဢသၢၵ်ႈ 27 ဢသၢၵ်ႈ 27 ၵိူတ်ႇဝၼ်း တႅမ်ႈမႂ်ႇလူး ပဵၼ်ဝၼ်းႁၢင်ႈႁူဝ်ၼႃႇ တႅမ်ႈမႃးမႂ်ႇ။ ၽႃႉတိုတ်းသွင် ၼႃႈၽႅတ်ႈ ၸမ်ႈၼႃႈၽူၼ်း ၼႆဝႃႈ။ ၽႃႉတိုတ်းသွင် ၼႃႈၽႅတ်ႈ ၸမ်ႈၼႃႈၽူၼ်း။ 063 5277 730 ႁႃမႂ်ႇၶႃႈ ႁႃမႂ်ႇ။ ၵိူတ်ႇဝၼ်းသုၵ်း ဢသၢၵ်ႈ 29 ၵိူတ်ႇဝၼ်းသုၵ်း ဢသၢၵ်ႈ 29 ၼႆၼေႃႈ။ 818 8216 8324 8324 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႈလီတင်းပီၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵေႃႉႁၵ်ႉၵေႃႈလီ ငိုၼ်းၶမ်းၵေႃႈလီ ပၢႆးယူႇလီၵေႃႈ ယူႇလီၵိၼ်ဝၢၼ်တင်းပီ ပၢႆးယူႇလီၵေႃႈၶႅမ်ႉ ပၢႆးၵၢၼ်ငိုၼ်းၵေႃႈၶႅမ်ႉ ပၢႆးတၢင်းႁၵ်ႉၵေႃႈၶႅမ်ႉ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး လႆႈငိုၼ်းလႆႈၶမ်း။ ၵျေႃႇ မႄႈ ပီၼႆႉပဵၼ်ပီတီႈယဵၼ်ၵျေႃႇတင်းပီဢႃႈ တူဝ်ၵျေႃႇၸႂ်ၵျေႃႇၼႃႇ။ ႁိ မေ မတ်ႉတင်ႇ မတ်ႉတင်ႇ ဒွိပရၵေႇႁိ မေ သတုပတေႇႁိ မေ မတ်ႉတင်ႇ မတ်ႉတင်ႇ ပႁု 061-9299-233 ဢၼ်ၼႆႉလီယဝ်ႉၶႃႈ ၸႂ်ႈလႄႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ၵူၼ်းလုၵ်ႈဝၼ်းပုတ်ႉ ဢသၢၵ်ႈ 27 ၵူၼ်းဝၼ်းပုတ်ႉ ဢသၢၵ်ႈ 27 8 2 16 8 3 24 မီးသၢမ် ၼိုင်ႈ သွင် သၢမ် ၼႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၼႆႉ ပီၼႆႉၼႆႉ ၵျူဝ်ႇလီတင်းပီ လၢပ်ႈလီတင်းပီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ၶမ်းၵေႃႈလႆႈသိုဝ်ႉ ငိုၼ်းၵေႃႈလႆႈယိပ်းၼမ် တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ၵျေႃႇၵူႈမဵဝ်း ၵျေႃႇတင်းပီ လီတင်းပီ လီၵူႈမဵဝ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၼႃႈ တႅမ်ႈမႃး ၶွပ်ႈၸႂ်ၶႃႈၼႆလႄႈ ၼႃႈ ပေႃးဢမ်ႇပႆႇတႅမ်ႈမႃးတႄႉ ထုၵ်ႇၼီႈၵၼ်ၼႃႈ။ ပေႃးဢမ်ႇတႅမ်ႈလိၵ်ႈတႆးတႄႉ ထုၵ်ႇၼီႈၵၼ်ၼႃႈ။ ပေႃးဢမ်ႇပႆႇမေႃၵေႃႈ ၵႂႃႇသွၼ်ႁႂ်ႈမေႃ လိၵ်ႈတႆးႁဝ်း။ သႃႇထု ယိၼ်းၸူမ်းၼမ်ၼမ်ၶႃႈ သြႃႇ။ ႁဵတ်းၼႆၵႃႈ ၸူမ်းမႃးၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ လႆႈပဵၼ်ၼႂ်းၸိူဝ်ႉၶိူဝ်းၼူၵ်ႉယုင်းသေ ယူႇသဝ်းတီႈၼႂ်းထိူၼ်ႇႁိမဝၼ်ႇတႃႇ လွႆၼမ်ႉၼၢႆးၵုမ်ႇ တီႈဢၼ်ၵႆယၢၼ်ၵူၼ်းၼၼ်ႉ ဝႃႈၼႆၶႃႈ။ ၼေႃႇလွင်းၽြႃးႁဝ်း ၶုၼ်ၼူၵ်ႉယုင်းၼၼ်ႉ ယၢမ်းမိူဝ်ႈတေဢွၵ်ႇႁႃၵိၼ် ဝၢင်းၵၢင်ၼႂ်ၼၼ်ႉ ဝႃႈၵႃႇထႃႇဝႃႈ ဢုတေတယံ ၸၵ်ႉၶုမ ဢေႇၵရႃႇၸႃႇ တေၵႂႃႇ ၵႃႇထႃႇပုတ်ႈၼၼ်ႉသေယဝ်ႉ ၸင်ႇဢွၵ်ႇႁႃၵိၼ်ယဝ်ႉ။ ဢွၵ်ႇလႄႇႁႃၵိၼ် ဢိမ်ႇတွင်ႉဢိမ်ႇသႆႈလီငၢမ်း တီႈယၢမ်းႁူဝ်ၶမ်ႈ ၽွင်းတေၶိုၼ်းၶဝ်ႈႁႃတီႈယူႇတီႈၼွၼ်းၼၼ်ႉ မိူင်းတႆးႁဝ်း ပိူၼ်ႈၶိုၼ်းၽုၺ်ႇပၼ်လႅင်းၼႅတ်ႉယဝ်ႉၶႃႈ တူၺ်းလႆႈယဝ်ႉ။ ဢေႃႈ ယိၼ်းၸူမ်းၶႃႈ။ ပေႃးၼႆတႄႉ ပီႈၼွင်ႉမိူင်းတႆးၵေႃႈ လႆႈတူၺ်းၼႅတ်ႉ လႆႈတူၺ်းၼႅတ်ႉဢႃႉ တူၺ်းၼႅတ်ႉလႆႈယဝ်ႉၶႃႈ။ မိူင်းတႆးၵေႃႈတူၺ်းလႆႈ မိူင်းမၢၼ်ႈၵေႃႈတူၺ်းလႆႈ မိူင်းယၢင်းၵေႃႈတူၺ်းလႆႈ မိူင်းၶၢင်ၵေႃႈတူၺ်းလႆႈၼေႃႈ တူၺ်းလႆႈၵူႈမိူင်းယဝ်ႉၶႃႈ ၼႆႉၼေႃႈ။ ၸူမ်းမႃးၶႃႈ ယိၼ်းၸူမ်းၶႃႈ။ ၶၢဝ်ႇလီ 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 လီတႄႉတႄႉၶႃႈ ယိၼ်းၸူမ်းတႄႉတႄႉ။ 061-159-563 ဢၼ်ၼႆႉလီယူႇၶႃႈ။ 061-9299-233 ဢၼ်ၼႆႉၵေႃႈလီၶႃႈ။ เกิดวันพัด อายุ 34 ၵူၼ်းၵိူတ်ႇဝၼ်းၽတ်း ဢႃႇယု 34 ပီၼႆႉၼႆႉ ပီၼႆႉၼႆႉ ၸႂ်သုၵ်ႉသၵ်ႉ ပၢႆးယူႇလီ ပၢႆးယူႇလီ ဢမ်ႇၶႅမ်ႉၶႃႈၼႃႇ၊ ပၢႆးယူႇလီၼႆႉ ဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈၸႂ်ႁေ လွင်ႈပၢႆးယူႇလီႁေ ဢမ်ႇလီၶႃႈ။ လူဝ်ႇလႆႈႁဵတ်းၶဝ်ႈယႃႇၵူႈလူႇ လူဝ်ႇလႆႈပွႆႇပႃယဵၼ်ၼႃႇ ႁဵတ်းၵႆႉၵႆႉႁဵတ်း။ 063-478-8894 ဢၼ်ၼႆႉလီယဝ်ႉၶႃႈ။ မႂ်ႇသုင်ၶႃႈ ၵိူတ်ႇဝၼ်းပုတ်ႉ ဢသၢၵ်ႈ 43။ ၵူၼ်းဝၼ်းပုတ်ႉ ဢသၢၵ်ႈ 43 ၼႆႉ ပီၼႆႉၼႆႉ ပဵၼ်ပီၶမ်းၼႃႇ၊ ပဵၼ်ပီၶမ်း။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ပၢႆးယူႇလီၵေႃႈၶႅမ်ႉ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၶႅမ်ႉမႃးၶႃႈ လီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းသဝ် ဢသၢၵ်ႈ 55 ဢသၢၵ်ႈ 55 သိတ်ႉငႃး လီသႄႇသိတ်ႉ ၶႅဝ်ႈ လီသႄႇသိတ်ႉ လီသႄႇၵူဝ်ႇ ငႃးသႄႇ မီးတူဝ်ၸဵတ်းၼေႃႈ မီးတူဝ်ၸဵတ်းၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 55 ပီၼႆႉၼႆႉ မိူၼ်ၼင်ႇမိူင်းမၢၼ်ႈၼၼ်ႉၼႃႇ မိူၼ်ၼင်ႇမိူင်းမၢၼ်ႈၼႃႇ ၽိတ်းၵၼ် တိုၵ်းၵၼ် ၽိတ်းၵၼ် တိုၵ်းၵၼ် ပဵၼ်ပီဢၼ်လီ လႆႈၽိတ်းၵၼ်တင်းပီ လႆႈတိုၵ်းၵၼ်တင်းပီဢႃႉ။ ၵူၼ်းဝၼ်းၽတ်း ဢသၢၵ်ႈ 55 တႄႉ ၵူၼ်းဝၼ်းသဝ် ဢသၢၵ်ႈ 55 လူဝ်ႇလႆႈလူႇပဵၼ်ဢၵၢတ်ႈသၢမ်ၵွင်ၼႃႇ။ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆလိၵ်ႈပဵၼ်ဢၵၢတ်ႈသၢမ်ၵွင်။ လူႇလိၵ်ႈပိတၵၢတ်ႈၸမ်ၵွင် တႅမ်ႈၸိုဝ်ႈသႂ်ႇ မိူဝ်းဝႆႉၵူဝ်းၵႆႇတီႈႁိူၼ်းသူ။ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ 0617742563 ဢၼ်ၼႆႉလီၶႃႈ။ 0877263662 ၸႂ်ႈလႄႈၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 42၊ ၵူၼ်းဝၼ်းသုၵ်း ဢသၢၵ်ႈ 42 ပီၼႆႉၼႆႉ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ၊ လီၵေႃႈလီတၢၼ်ႇတၢၼ်ႇ ႁၢႆႉၵေႃႈႁၢႆႉတၢၼ်ႇတၢၼ်ႇ၊ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ။ လွင်ႈသုၵ်ႉသၵ်ႉၼႆႉ မီးယူႇ ၵႆႉၵႆႉမီးယူႇ။ ပေႃးထႅင်ႈပီၼင်ႇၵႆလီၼႃႇ၊ ပေႃး 43 ၼင်ႇၵႆလီ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 48 ၼေႃႈ၊ ဢသၢၵ်ႈ 48။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 48 ပီၼႆႉၼႆႉ ပေႃးၶႂ်ႈမီးလၢပ်ႈၼႃႇ လူႇသွမ်းတေႃႇသၢၵ်ႈၸေႇ ပွႆႇပႃ ဢသၢၵ်ႈၸေႇ လူႇဝီး ဢသၢၵ်ႈၸေႇ။ သိုဝ်ႉၽႃႈဝႆ ၵႂႃႇလူႇၵူၼ်းထဝ်ႈဢႃႈ ပေႃးၶႂ်ႈမီးလၢပ်ႈ။ ၵွင်လႄႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 48 ၼႃႇ သိုဝ်ႉၽႃႈဝႆ ၵႂႃႇလူႇၵူၼ်းထဝ်ႈၼႃႇ ၵႂႃႇလူႇပေႃႈထဝ်ႈမႄႈထဝ်ႈၼႃႇ။ ဝၼ်းဢႃးတိတ်ႉ ဢသၢၵ်ႈ 35၊ ဝၼ်းဢႃးတိတ်ႉ ဢသၢၵ်ႈ 35။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 35 ၼႆႉၵေႃႈ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ပီၼႆႉၼႆႉ ၽိတ်းၵၼ်တင်းပီ တိုၵ်းၵၼ်တင်းပီ မိူၼ်ၼင်ႇမိူင်းမၢၼ်ႈၼၼ်ႉၼႃႇ။ လွင်ႈသုၵ်ႉသၵ်ႉ လွင်ႈမီးသူပ်းမီးၵႂၢမ်းၼႆႉ တေမီးတင်းပီ။ ဝႆႈၽြႃးၼမ်ၼမ်ၼႃႇ။ ပေႃးဝႆႈၽြႃးၵၢင်ၶမ်ႈၵၢင်ၼႂ် ၶၢမ်ႇသိၼ်ႁႃႈ ၵၢင်ၶမ်ႈၵၢင်ၼႂ် ယဝ်ႉၵေႃႈ တေလႆႈမီးသတိဝီႇရိယ။ 09462660066 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းသဝ် သိုဝ်ႉလူတ်ႉသီၼမ်ႉငိုၼ်း ၸွင်ႇလီၶႃႈ။ လီၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 37၊ ၵူၼ်းဝၼ်းသုၵ်း ဢသၢၵ်ႈ 37။ ၵူၼ်းဝၼ်းသုၵ်း ဢသၢၵ်ႈ 37 ၼႆႉၼႃႇ။ ပီၼႆႉလီဢႃႈ၊ ပီၼႆႉလီၵျႃႉ။ ပီၼႆႉၼႆႉ လၢပ်ႈလီတင်းပီ ၵျူဝ်ႇလီတင်းပီ ၵၢၼ်ငိုၼ်းလီတင်းပီ ၵၢၼ်ငၢၼ်းလီတင်းပီ ၵႂႃႇတၢင်းလႂ်ၵေႃႈ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ။ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်း ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸႂ်ၵေႃႈလီ ပၢႆးယူႇလီၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ လီၵူႈလွင်ႈ လီၵူႈမဵဝ်း။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 37 ပီၼႆႉပဵၼ်ပီၶမ်းၼႃႇ။ လုၵ်ႉၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ် တေလႆႈသိုဝ်ႉၶမ်းၼမ်ၼမ်။ ပီၼႆႉပဵၼ်ပီၶမ်းၼႃႇ။ ၶမ်းတေလႆႈသိုဝ်ႉတင်းပီ ငိုၼ်းတေလႆႈယိပ်းၼမ်တင်းပီၼႃႇ။ ပဵၼ်ၵူၼ်းၵႆႉၼႃႇ ယႃႇပေပၼ်ၶၢဝ်းယၢမ်းသုမ်းသဵင်ႈလၢႆလၢႆ လူဝ်ႇႁၵ်ႉၶၢဝ်းယၢမ်း။ ၶၢဝ်းယၢမ်းၼႆႉ မိူၼ်ၼႃႇလီႇၼႃႇ ပေႃးၵႂႃႇယဝ်ႉ မႃးၶိုၼ်းဢမ်ႇလႆႈ။ ၶၢဝ်းယၢမ်းၼႆႉ မိူၼ်ၼင်ႇပိုၼ်ၵၢင်ႇ ပေႃးယိုဝ်းၵႂႃႇ ဢဝ်ၶိုၼ်းဢမ်ႇလႆႈ။ ၶၢဝ်းယၢမ်းၼႆႉ မိူၼ်ၼင်ႇသူပ်း သူပ်းဢၼ်ႁဝ်းလၢတ်ႈၼႆႉၵေႃႈ ပေႃးလၢတ်ႈပူၼ်ႉသူပ်းၵႂႃႇယဝ်ႉ ပဵၼ်ၶေႃႈၵႂၢမ်းဢႃႉ ၶိုၼ်းႁႂ်ႈပွၵ်ႈမႃးၶိုၼ်းဢမ်ႇလႆႈ။ ၶၢဝ်းယၢမ်းၼႆႉ ပေႃးသဵင်ႈၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ လူဝ်ႇႁၵ်ႉၶၢဝ်းယၢမ်း လူဝ်ႇၼပ်ႉထိုဝ်ၶၢဝ်းယၢမ်း လူဝ်ႇမေႃႁၵ်ႉ ၼပ်ႉထိုဝ်ၶၢဝ်းယၢမ်း။ ၶၢဝ်းယၢမ်းလီ ပဵၼ်ငိုၼ်းပဵၼ်ၶမ်းၼႃႇ။ ၵူၼ်းလုၵ်ႈဝၼ်းပုတ်ႉ ဢသၢၵ်ႈ 27 ၵူၼ်းဝၼ်းပုတ်ႉ ဢသၢၵ်ႈ 27၊ 83၊ 24၊ 83၊ 24 ၼေႃႈ။ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ပီၼႆႉၼႆႉ ၸိုဝ်ႈသဵင်ၵေႃႈလီ တႆးၵေႃႉၽၢတ်ႇၵၼ်ႁိုင်ယဝ်ႉ ၶိုၼ်းႁူပ်ႉၵၼ် လႆႈဝႆႈၽြႃးမျၢတ်ႈ လႆႈဝႆႈမုၼ်ၸဝ်ႈမျၢတ်ႈ လႆႈၵႂႃႇဝႆႈတီႈထွတ်ႈတီႈမျၢတ်ႈ တေလႆႈႁပ်ႉၽွၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တေလႆႈႁပ်ႉၽွၼ်း ၸဝ်ႈထွတ်ႈၸဝ်ႈမျၢတ်ႈ တေလႆႈႁပ်ႉၽွၼ်း ၸဝ်ႈလီၽီမျၢတ်ႈ ၶုၼ်လီၶုၼ်မျၢတ်ႈ လႆႈဝႃႈပဵၼ်ပီဢၼ် ၵၢမ်ႇလီ ၵုသူဝ်ႇလီ ၸိုဝ်ႈသဵင်လီ တႆးၵေႃႉလီ တေလႆႈႁူပ်ႉတႆးၵေႃႉမႂ်ႇ တႆးၵေႃႉၵဝ်ႇၵေႃႈ လႆႈၶိုၼ်းႁူပ်ႉၵၼ် ၵေႃႉႁၵ်ႉၵဝ်ႇၵေႃႈ လႆႈၶိုၼ်းႁူပ်ႉၵၼ် တႆးၵေႃႉမႂ်ႇမႂ်ႇၵေႃႈ ႁူပ်ႉၺႃးၼမ် ပဵၼ်ပီတီႈ မိူၼ်မွၵ်ႇၵီႈဢၢႆႁွမ်ၼၼ်ႉၼႃႇ ၼႃႇ မိူၼ်မွၵ်ႇၵီႈဢၢႆႁွမ် ၶႅမ်ႉၵႄႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 46 ဢၼ်ၼႆႉတႅမ်ႈၼမ်ၼမ်တႄႉ ပေႃးတႅမ်ႈၼမ်ႁႂ်ႈၼမ်တႄႉ ယွၼ်း မႂ်ႇသုင်ၶႃႈ ပေႃႈသြႃႇ 084 728 375 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 094 414 418 87 ႁႃမႂ်ႇၶႃႈ။ 062 828 4924 ဢၼ်ၼႆႉ ႁႃမႂ်ႇၶႃႈ။ ဢမ်ႇမီးၽွၼ်ႉလိၵ်ႈတႆးၵေႃႈ လႆႈယူႇၶႃႈ တူၺ်းလႆႈယူႇ။ တႅမ်ႈၸိူင်ႉၼႆၵေႃႈ လႆႈၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ တႅမ်ႈမႃးၸိူင်ႉၼႆၵေႃႈ တူၺ်းပၼ်ဝႆႉ တႅမ်ႈၵေႃႉလဵဝ်ၵၼ်ၼႃႇ ယႃႇပေတႅမ်ႈသွင်ၵေႃႉသၢမ်ၵေႃႉၸွမ်းၵၼ်ၼႃႇ တႅမ်ႈၵေႃႉလဵဝ်လႄႈ တူၺ်းလႆႈယူႇ။ ဢၼ်ၵိူတ်ႇဝၼ်းၽတ်း ဢယု 49 ၼေႃႈ။ ၵိူတ်ႇဝၼ်းၽတ်း ဢသၢၵ်ႈ 49။ ၵူၼ်းဝၼ်းၽတ်း ဢသၢၵ်ႈ 49 ၵေႃႈ ပီၼႆႉလႆႈဝႃႈပဵၼ်ပီ ၸႂ်သုၵ်ႉသၵ်ႉ ပၢႆးယူႇလီၵေႃႈ ဢမ်ႇၶႅမ်ႉ ပၢႆးယူႇလီၵေႃႈ ဢမ်ႇၶႅမ်ႉ။ ပီၼႆႉ ယႃႇပေၵႂႃႇၶီႇႁိူဝ်း ယႃႇပေၵႂႃႇလဵၼ်ႈၼမ်ႉ ၼႃႇ ၽေးမီးတီႈၼမ်ႉ။ ပေႃးၵႂႃႇၶီႇႁိူဝ်း ၸၢင်ႈတူၵ်းၼမ်ႉတၢႆ ၸူမ်ၼမ်ႉတၢႆ။ ပေႃးၵႂႃႇလဵၼ်ႈၼမ်ႉၵေႃႈ ၸၢင်ႈၸူမ်ၼမ်ႉတၢႆ။ ပေႃးပဵၼ်ၼမ်ႉဢွၼ်ႇၼမ်ႉဢိတ်းၵေႃႈ ၸၢင်ႈပဵၼ်ၶူမ်း ပဵၼ်တွင်ႉၵႅၼ်း တွင်ႉၸဵပ်း တွင်ႉၵႅၼ်း ပဵၼ်ၶူမ်း ပဵၼ်ယေႃးၵႃႇမႃး။ ယႃႇပေၵႂႃႇလဵၼ်ႈၼမ်ႉၼႃႇ ပီၼႆႉၼႃႇ ၼမ်ႉယႂ်ႇၼမ်ႉလူင် ၼမ်ႉႁူၺ်ႈၼမ်ႉႁွင်ႈ ၼမ်ႉၵေး ၼမ်ႉလဵၵ်း ၼမ်ႉလွၵ်ႉၵေႃႈ ယႃႇပေၵႂႃႇလဵၼ်ႈ။ ပီၼႆႉၼႆႉ ယေႃးၵႃႇ ၸၢင်ႈလႆႈမႃးတီႈၼမ်ႉ၊ ၽေးယႂ်ႇၽေးလူင်ၵေႃႈ ၸၢင်ႈပဵၼ်မႃးတီႈၼမ်ႉ။ ၼႂ်းပီၼႆႉ ယႃႇပေၵႂႃႇၼမ်ႉယႂ်ႇၼမ်ႉလူင် လႃးလႃး၊ ယႃႇပေၵႂႃႇလဵၼ်ႈၼမ်ႉ၊ ယႃႇပေၶီႇႁိူဝ်းၼႂ်းၼမ်ႉ။ ၽီၼမ်ႉၸၢင်ႈၵိၼ်ၼႃႇ ၵွပ်ႈပိူဝ်ႈဝႃႈ ၸူဝ်ႈၸဝ်ႈၵဝ်ႇ ပဵၼ်ယၢၼ်ႇသူႇၸဝ်ႈၵဝ်ႇၶိုၼ်း။ ၼႂ်းပီၼႆႉ ႁႂ်ႈၸဝ်ႈၵဝ်ႇ ပွႆႇပႃယဵၼ်ႇ 108 တူဝ် လႄႈ ပွႆႇႁွႆ 4 ၵီႇလူဝ်ႇ၊ သိုဝ်ႉႁွႆ 4 ၵီႇလူဝ်ႇ ၵႂႃႇပွႆႇ။ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉ လူႇတၢၼ်း၊ ႁဵတ်းၵိၼ်ႁဵတ်းလူႇ ႁဵတ်းၶဝ်ႈယႃႇၵူႉ ၵိၼ်ၵိၼ်လူႇလူႇ ၼႃႇ လူႇတီႈ ဢၼ်ယူႇၸမ်ႁဝ်းၼၼ်ႉၼႃႇ။ ပေႃးပဵၼ်ၵူၼ်းၼႆ ႁဝ်းၵေႃႈ လူႇလႆႈၵူႈၵေႃႉၼႃႇ။ ပိူၼ်ႈဝႃႈ ၵုသူဝ်ႇ ဢမ်ႇႁႃတီႈၵူၼ်း တေႁႃတီႈလႂ်ၼႆဝႃႈ။ ၵူၼ်းၼႆႉၼႃႇ ပဵၼ်သူႇတေႃႇၵွင်း။ ပေႃးပဵၼ်လုၵ်ႈဢွၼ်ႇ ဢၼ်တိုၵ်ႉၵိူတ်ႇမႃးမႂ်ႇမႂ်ႇ ဢႃႇယု 1 လိူၼ် တေႃႇထိုင် ဢႃႇယု 9 ၶူပ်ႇ 10 ပီၼႆႉၼႃႇ လုၵ်ႈဢွၼ်ႇၸိူဝ်းၼႆႉၼႆႉ မိူၼ်ၼင်ႇ ၶုၼ်ၽီၶုၼ်သၢင် မိူၼ်တင်းၸဝ်ႈလီၽီမျၢတ်ႈ ယူႇဝႆႉၼႂ်းတူဝ်ၶဝ်။ ပေႃးႁဝ်းႁၼ်လုၵ်ႈဢွၼ်ႇ ႁဝ်းၵေႃႈ ဢဝ်ၶဝ်ႈယႃႇၵူႉႁဝ်းၼႆႉ လဵင်ႉလုၵ်ႈဢွၼ်ႇ မိူၼ်တင်းႁဝ်းလႆႈတၢၼ်း လႆႈလူႇၸဝ်ႈလီၽီမျၢတ်ႈ ၶုၼ်သိၵျႃး ၽြႃးၽူမ် ၽြႃးဢိၼ်း ၽြႃးၸီႇဝ ၽြႃးဝိသၼု ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ပိူၼ်ႈဝႃႈၼၼ်ႉ မၢင်ပွၵ်ႈၵေႃႈ ယူႇၼႂ်းလုၵ်ႈဢွၼ်ႇ ဢၼ်တိုၵ်ႉၵိူတ်ႇမႃးၼိုင်ႈ ၵေႃႉလဵၵ်ႉလဵၵ်ႉၼႆႉ ပဵၼ်သူႇတေႃႇၵွင်း ပဵၼ်ၵူၼ်းလီ။ ပေႃးၸိူင်ႉၼၼ်ၵေႃႈ ယႃႇပေၼိၵ်ႈၸၢၵ်ႈလုၵ်ႈဢွၼ်ႇ၊ ယႃႇပေထႃႉလုၵ်ႈဢွၼ်ႇ၊ ယႃႇပေလႃႇလုၵ်ႈဢွၼ်ႇ၊ ယႃႇပေပေႃႉလုၵ်ႈဢွၼ်ႇ။ ပေႃးဝႃႈလုၵ်ႈဢွၼ်ႇၼႆႉ ၶိုင်ႈၼိုင်ႈၼႆႉ ပဵၼ်ၸဝ်ႈလီၽီမျၢတ်ႈ ယူႇဝႆႉ။ မၢင်ပွၵ်ႈၵေႃႈ မႃးယူႇၼႂ်းတူဝ်လုၵ်ႈဢွၼ်ႇ ႁႂ်ႈလႆႈသွၼ်လိၵ်ႈၼႃႇ။ ပေႃးႁဝ်းပဵၼ်ၶူးသွၼ်ၼႆ ႁဝ်းဝႃႈ လုၵ်ႈဢွၼ်ႇၵေႃႉၼႆႉၼႆႉ ပေႃးၶဝ်ႈႁူင်းႁဵၼ်းမႃးၼႆႉ ဢမ်ႇမီးပၼ်ႁႃႁႂ်ႈပွၵ်ႈ၊ မႃးႁူင်းႁဵၼ်းမိူဝ်ႈလႂ်ၵေႃႈ လႅပ်ႈလွႆႉတႃႇသေႇၼႃႇ။ လုၵ်ႈဢွၼ်ႇၸိူဝ်းၼႆႉၼႆႉ ပဵၼ်ၸဝ်ႈလီၽီမျၢတ်ႈ ယူႇဝႆႉၼႂ်းတူဝ်ၶဝ်။ ပေႃးလုၵ်ႈဢွၼ်ႇၵေႃႉလႂ်လႄႈ မႃးၸူးႁဝ်းၼႆ ႁဝ်းၵေႃႈဝႃႈ ၵိၼ်ၶဝ်ႈမုၼ်းႁိုဝ်၊ ဢဝ်ၶဝ်ႈမုၼ်းႁိုဝ်၊ ဢဝ်ၶဝ်ႈၼူမ်ႁိုဝ်၊ ၸွင်ႇၶႂ်ႈလႆႈငိုၼ်းၼႄႇ၊ ၸွင်ႇၶႂ်ႈလႆႈၶဝ်ႈၼူမ်ၼႄႇ၊ ၸွင်ႇၶႂ်ႈလႆႈတၢင်းလဵၼ်ႈၼႄႇၼႆ မိူဝ်ႈၶဝ်ၶႂ်ႈလႆႈ ႁဝ်းလႆႈသိုဝ်ႉပၼ်ၶဝ်၊ သိုဝ်ႉပၼ်တၢင်းလဵၼ်ႈၵေႃႈယဝ်ႉ၊ သိုဝ်ႉပၼ်ဢၼ်ၶဝ်ၶႂ်ႈလႆႈၼၼ်ႉ၊ တၢင်းၵိၼ်ၵေႃႈယဝ်ႉ၊ ငိုၼ်းၵေႃႈယဝ်ႉ၊ ၶဝ်ႈမုၼ်းၵေႃႈယဝ်ႉ ပၼ်ၶဝ်ၼႆႉ ၸဝ်ႈၵဝ်ႇတေလႆႈပူၼ်ႉတၢင်းမႆႈ ဢၼ်ဝႃႈ မိူဝ်ႈၵႆႈၼႆႉ ၵူၼ်းလုၵ်ႈဝၼ်းၽတ်း ဢသၢၵ်ႈ 49 ၼႆႉ လူဝ်ႇလႆႈႁၵ်ႉလုၵ်ႈဢွၼ်ႇ၊ လူဝ်ႇလႆႈလဵင်ႉလုၵ်ႈဢွၼ်ႇ၊ လူဝ်ႇလႆႈလုမ်းလႃးလုၵ်ႈဢွၼ်ႇ။ ယဝ်ႉၵေႃႈ ၵူၼ်းထဝ်ႈၵူၼ်းၵႄႇၵေႃႈလႆႈ၊ ၽြႃး တြႃး သင်ႇၶႃႇၵေႃႈလႆႈ၊ ႁဵတ်းၶဝ်ႈမုၼ်း ႁဵတ်းၶဝ်ႈယႃႇၵူႉ လူႇတၢၼ်းတၢၼ်း ၵူၺ်းၵႃႈ ပေႃးႁႃလႆႈလုၵ်ႈဢွၼ်ႇၼႆႉ လီလိူဝ်ပိူၼ်ႈၼႃႇ၊ ႁႂ်ႈၵႂႃႇလဵင်ႉလုၵ်ႈဢွၼ်ႇ။ လုၵ်ႈဢွၼ်ႇၼၼ်ႉ တိုၵ်ႉလႅၼ်ႈၵႅင်ႇ ၽိုၵ်းၵိၼ်ၽိုၵ်းယမ်ႉၼၼ်ႉ 1 ၶူပ်ႇထိုင် 10 ၶူပ်ႇၼႆႉ မႅၼ်ႈၽွင်းၶဝ်ၵိၼ်ၵႅင်ႇၼႃႇ ၵိၼ်ၵျႃႉၼႃႇ ပိူၼ်ႈႁွင်ႉဝႃႈ ယတယႃႇၶႄႇၼႃႇ ယတယႃႇၶႄႇ။ ယတယႃႇၶႄႇၼႆႉ မိူင်းမၢၼ်ႈၼႆႉ ၶဝ်ယုမ်ႇၼႃႇၼႃႇ ၶဝ်ႁဵတ်းယတယႃႇၶႄႇ ၶဝ်ႁဵတ်းယတယႃႇၶႄႇ။ ယတယႃႇၶႄႇၼႆႉ မိူဝ်ႈပၢၼ်ပူဝ်ႇၶျူၵ်ႈၼေႇဝိၼ်းၼႆႉ ထွတ်ႇၶႅပ်းတိၼ်ႁေ ၵႂႃႇၶူဝ်ႈၶၢင်ႇပွင် တီႈၼႂ်းၵၢတ်ႇမၼ်းတလေးၼႃႇ။ ထွတ်ႇၶႅပ်းတိၼ်ႁေၼႆႉ ပႆတိၼ်လၢႆၵႂႃႇ ၼုင်ႈၽႃႈလူင်ၶီႇ ၼုင်ႈၶူဝ်းယွၵ်ႈယွၵ်ႈ ႁႂ်ႈၵႂႃႇၼင်ႈၶူဝ်ႈၶၢႆၶၢင်ႇပွင်။ ၵူၼ်းဢၼ်ႁူႉၸၵ်းၵေႃႈႁူႉ ပိူၼ်ႈႁတ်းတၵ်ႉသဵင်။ တပႄးမၼ်းၵေႃႈ ၼုင်ႈၽႃႈလူင်ၶီႇ ၼုင်ႈၶူဝ်းယူဝ်းယူဝ်းႁေ ထွတ်ႇၶႅပ်းတိၼ်ႁေ ၵႂႃႇပႂ်ႉပဵၼ်ထႅဝ်ဢႃႉ ပႂ်ႉတႄႉပိူၼ်ႈႁူႉၵေႃႈ ပိူၼ်ႈၵေႃႈဝႃႈ လုင်းၼႆႉမႃးၶူဝ်ႈၶၢႆၶၢင်ႇပွင်ၼႆ ၶွင်ၶႅပ်းတိၼ်ၵေႃႈဢမ်ႇတိုၵ်း ၼုင်ႈၶူဝ်းယွၵ်ႈယွၵ်ႈႁေ ၼၼ်ႉပိူၼ်ႈႁွင်ႉယတယႃႇၶႄႇၼႃႇ။ တႃႇပဵၼ်ၶုၼ်ၵေႃႈ ပိူၼ်ႈႁဵတ်းယတယႃႇၶႄႇ ၵႂႃႇၶူဝ်ႈၶၢင်ႇပွင်ၶၢႆ။ မိူဝ်ႈပီၵၢႆၼႆႉ မၢၼ်ႈၶဝ်ၼႆႉ ဢဝ်ငူးပွႆႇၼႆႉ ၼႆႉၵေႃႈ ယတယႃႇၶႄႇၼႃႇ။ ယဝ်ႉၵေႃႈ ဢၼ်ၶဝ်ၵႂႃႇပွႆႇၵူၼ်းၵႂႃႇၶဝ်ႈလႅင်းၸူးၶၢင် 31 ၼႆႉ ဢၼ်ၼႆႉၵေႃႈ ယတယႃႇၶႄႇ ပဵၼ် 31 ၼႆႉ မၼ်းပဵၼ်ဝႃႈ ယၢၼ်ႇသူႇ တီႈဢမ်ႇလီတေႃႇမၢၼ်ႈ။ မိူဝ်ႈဝႃႈ ပူဝ်ႇၶျူၵ်ႈဢွင်ႇသၢၼ်းၼႆႉ ဢွင်ႇသၢၼ်းၼႆႉ ဢွင်ႇၼႆႉပဵၼ်ၼိုင်ႈၵႃႈ သၢၼ်းၼႆႉပဵၼ်သၢမ် ပဵၼ်ၵူၼ်းတင်ႈမိူင်းဝႆႉ မၼ်းဢဝ်ၵႂႃႇပၼ်ၶၢင်ပႅတ်ႈ 31 ၵေႃႉၼႆႉ ပွင်ႇဝႃႈ ယတယႃႇၶႄႇ။ မိူဝ်ႈပီပွၵ်ႈၼိုင်ႈ ႁိုင်ၼႃႇယဝ်ႉ တီႈသိုၵ်းတႆး လွႆတႆးလႅင်းၵေႃႈ မၢၼ်ႈမႃးၶဝ်ႈလႅင်း 12 ၵေႃႉ ဢၼ်ၼႆႉပဵၼ်ယတယႃႇၶႄႇၶႃႈ။ ၶဝ်တင်ႈၸႂ်မႃးၶႃႈၼႆႉ 12 ၵေႃႉၼႆႉ ပဵၼ် 12 ၶႃႈ။ 12 ၼႆႉ ဢထိပ်ႉပႄႇပဵၼ်လႃးႁူ လႃးႁူၼႆႉ ပဵၼ် 1 2 ၼႂ်းပေႇတၢင်ႇႁဝ်းၼႆႉ ပိူၼ်ႈဝႃႈ 1 2 ၼႆႉ ၽႂ်ဢမ်ႇႁပ်ႉ ၼႆႉ ပိူၼ်ႈယႃႇတႄႇၶႄႇမၼ်းမူတ်းဢႃႈ ၸိူင်ႉၼႆ။ မၢၼ်ႈၶဝ်ၼႆႉ ၶဝ်ႁဵတ်းယႃႇတႄႇၶႄႇတႃႇသေႇ။ တႄႇဝႃႈ ၵူၼ်းတႆးႁဝ်းၵေႃႈ လူဝ်ႇႁဵတ်းယႃႇတႄႇၶႄႇၼႆႉ။ ပေႃးဝႃႈ ဢၼ်လုင်းသြႃႇလၢတ်ႈဝႃႈ ႁဵတ်းၶေႃႈယႃႇၵူႈ ဢၼ်ဝႃႈၼၼ်ႉ ဢထိပ်ႉပႄႇ ပွင်ႇဝႃႈ ႁဵတ်းယႃႇတႄႇၶႄႇပၼ်သူၸဝ်ႈၼႃႇ။ ပေႃးလုင်းသြႃႇဝႃႈ ႁဵတ်းၼၼ်ၼႆ ႁဵတ်းၼႆၼႆႉ မၼ်းပဵၼ်လၢႆးယႃႇတႄႇၶႄႇပၼ်သူၸဝ်ႈ ႁႂ်ႈသူၸဝ်ႈပူၼ်ႉၶေႃႉၼၼ်ႉၼႃႇ၊ ႁႂ်ႈသူၸဝ်ႈပူၼ်ႉၶေႃႉ။ ၶေႃႉဢၼ်မဵဝ်းဢမ်ႇလီၼၼ်ႉၼႃႇ လွင်ႈလိူတ်ႇ လွင်ႈမႆႈ လွင်ႈသုၵ်ႉၸႂ် လွင်ႈပၼ်ႁႃၼၼ်ႉ ႁႂ်ႈသူၸဝ်ႈပူၼ်ႉၵႂႃႇ ႁဵတ်းယႃႇတႄႇၶႄႇၼႃႇ။ 0942882576 5 ဢၼ်ၼႆႉ ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ ယူႇၶူဝ်လမ် ထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယူႇမိူင်းတႆး ထွမ်ႇမူတ်းၼေႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႇ ယိၼ်းၸူမ်းၶႃႈ။ 094864455300 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 0628392526 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ မႂ်ႇသုင်ယၢမ်းၵၢင်ၼႂ်ၸဝ်ႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ်ၼွင်ႉယိင်းပေႃႈသြႃႇၼႃႇ။ 0949988032 ဝၼ်းသဝ် ဢသၢၵ်ႈ 30 ၼႃႇ။ ဝၼ်းသဝ် ဢသၢၵ်ႈ 30 8 3 24 8 3 24 ၵိုတ်းတူဝ် 6 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 30 ပီၼႆႉၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ တၢင်းႁၵ်ႉၵေႃႈလီၼႃႇ လီၵူႈမဵဝ်းၶႃႈ။ မႂ်ႇသုင်ၶႃႈ ပေႃႈသြႃႇ ဢသၢၵ်ႈလႆႈ 48 ဝၼ်းၵိူတ်ႇတႄႉ ဢမ်ႇႁူႉၶႃႈ။ ပေႃးဢမ်ႇႁူႉဝၼ်းၵိူတ်ႇၵေႃႈ ဢမ်ႇႁူႉဝၼ်းၵိူတ်ႇၵေႃႈ ဢမ်ႇၸၢင်ႈတူၺ်းပၼ်ၵၼ်ဢႃႈ။ ၵၼ်ႇတေႃးၶႃႈၼေႃႈ။ မႂ်ႇသုင်ၶႃႈ။ ၵႂႃႇႁႃဝၼ်းၵိူတ်ႇႁႂ်ႈလႆႈ ဢမ်ႇၵႆႉမႃးၶိုၼ်းတႄႉၼႃႇ။ ၵိူတ်ႇဝၼ်းၽတ်း ဢသၢၵ်ႈ 27 ၶႃႈ။ ၵိူတ်ႇဝၼ်းၽတ်း ဢသၢၵ်ႈ 27 ၼေႃႈ။ ဢသၢၵ်ႈ 27 8 3 24 ၵိုတ်း 3 ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 27 ပီၼႆႉတႄႉ ၵျူဝ်ႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ယူႇလီၵေႃႈယူႇလီၵိၼ်ဝၢၼ် ၵႂႃႇတၢင်းလႂ်ၵေႃႈလွတ်ႈၽေး ၵူၼ်းႁၵ်ႉၵေႃႈမီးၼမ်ၶႃႈ။ ၸူမ်းၶႃႈၼႃႇ ယိၼ်းလီၸွမ်းၶႃႈ။ မႂ်ႇသုင်ၶႃႈ။ 0625288914 ဢၼ်ၼႆႉလီတႄႉတႄႉၶႃႈ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းၽတ်းၶႃႈ ဢသၢၵ်ႈ 27 ၵိူတ်ႇဝၼ်းၽတ်း ဢသၢၵ်ႈ 27 ၼေႃႈ။ ဢသၢၵ်ႈ 27 8 3 24 ၼႃႇ 8 3 24 မီး 3 ၼိုင်ႈ သွင် သၢမ်။ ၵူၼ်းၵေႃႉၼႆႉ ၵိူတ်ႇဝၼ်းၽတ်း ဢသၢၵ်ႈ 27 ၼႆႉၵေႃႈ ၵျူဝ်ႇလီတင်းပီ လၢပ်ႈလီတင်းပီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵေႃႉႁၵ်ႉလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈလွတ်ႈၽေးၶႃႈ။ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၵႆႉၵႆႉၼႃႇ။ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၵႆႉၵႆႉ။ ပေႃးၼွၼ်းလိုၵ်ႉ လုၵ်ႉၸဝ်ႉဢမ်ႇလႆႈ ပေႃးဝႃႈတႃႇၼွၼ်းဢိမ်ႇ။ ၵွပ်ႈပိူဝ်ႈၸိူင်ႉၼၼ် လုင်းၸႃႇဝႃႈ ၼႄႉၼမ်းႁၼ်ပၼ်တၢင်းႁူႉသူၸဝ်ႈ ႁႂ်ႈသူၸဝ်ႈၼွၼ်းၸဝ်ႉၸဝ်ႉ ပေႃးၵၢင်ဝၼ်းတူၵ်းၵေႃႈၼွၼ်းဢဝ် ႁဵတ်းၸိူင်ႉၼူၵ်ႉၼၼ်ႉၼိုင်ႈ ၼူၵ်ႉဝႃႈၵႆႇဝႃႈၸိူင်ႉၼႆ ပေႃးၵၢင်ဝၼ်းတူၵ်းပိူၼ်ႈၼွၼ်းဢဝ်လူး။ ၼွၼ်းၸဝ်ႉၸဝ်ႉ တေလႆႈလုၵ်ႉၸဝ်ႉၸဝ်ႉ တေလႆႈႁဵတ်းၵၢၼ်ၼမ်ၼမ် တေလႆႈမီးငိုၼ်းၼမ်ၼမ်။ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ။ ၵူၼ်းထဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ၸဝ်ႈၾႃႉတႆးၼႆႉ သွၼ်ဝႆႉဝႃႈ ပေႃးၽႂ်ၼွၼ်းလုၵ်ႉလႃႈ ပဵၼ်ၶႃႈပိူၼ်ႈၼႆဝႃႈ။ ပေႃးၽႂ်ၼွၼ်းလုၵ်ႉလႃႈ ပဵၼ်ၶႃႈပိူၼ်ႈ။ ယႃႇပေပၼ်ၼူၵ်ႉၶၢမ်ႈႁူဝ်ၼႆဝႃႈ။ ပေႃးဝႃႈမိူင်းလႅင်းၼႆႉ ၼူၵ်ႉၼႆႉဝိၼ်ၶၢမ်ႈႁူဝ်ၵူၼ်းဢႃႈ ၸပ်းၸိပ်း ၸပ်းၸိပ်း ၸပ်းၸိပ်းၼႆ ၼူၵ်ႉၼႆႉဝိၼ်ၶၢမ်ႈႁူဝ်ၵူၼ်းၵႂႃႇႁႃၵိၼ်ဢႃႈ။ ယႃႇပေပၼ်ၼူၵ်ႉၶၢမ်ႈႁူဝ်ၼႃႇ။ လုၵ်ႉဢွၼ်တၢင်းၼူၵ်ႉၼၼ်ႉၵႃႈ။ ၼူၵ်ႉၼႆႉၶဝ်လုၵ်ႉမိူင်းလႅင်းၼၼ်ႉၼႃႇ ပေႃး 6 မူင်းၼႆ ၼူၵ်ႉၼႆႉလုၵ်ႉၸပ်းၸိပ်း ၸပ်းၸိပ်းလႄႈ ၵူၼ်းၼႆႉလူဝ်ႇလုၵ်ႉ 4 မူင်း 5 မူင်းၼႆ လုၵ်ႉလႄႈ လုၵ်ႉဝႆႈၽြႃးႁေ လုၵ်ႉႁုင်ၶဝ်ႈသွမ်းတေႃႇႁေၼႆ ၵူၼ်းၼႆႉလူဝ်ႇလုၵ်ႉၸဝ်ႉၸဝ်ႉ လုၵ်ႉဢွၼ်တၢင်းၼူၵ်ႉဢႃႈ တေလႆႈပဵၼ်သထေးဝႃႈ ႁႃၵိၼ်ငၢႆႈဝႃႈ လၢပ်ႈလီဝႃႈ လၢပ်ႈလီဝႃႈ ႁႃၵိၼ်ငၢႆႈ လႆႈငိုၼ်းၼမ်ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 44 ၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 44 ၵူၼ်းဝၼ်းပုတ်ႉ ဢသၢၵ်ႈ 44 မီးတူဝ်သီႇၼေႃႈ။ ၼိုင်ႈ ၼိုင်ႈ သွင် သၢမ် သီႇ ၵူၼ်းဝၼ်းပုတ်ႉ ဢသၢၵ်ႈ 44 ပီၼႆႉ ၸူဝ်ႈဢမ်ႇလီ ၸူဝ်ႈၵေႃႈဢမ်ႇလီ ပၢႆးယူႇလီၵေႃႈဢမ်ႇလီ ဢမ်ႇလီႁေမဵဝ်းၼၼ်ႉၼႃႇ ၼႃႇ။ ပေႃးဝႃႈ ၸူဝ်ႈဢမ်ႇလီၵေႃႈ ဢမ်ႇလီႁေမဵဝ်း ယေႃးၵႃႇတေမီးတီႈတွင်ႉ ၼႂ်းပီၼႆႉ ႁဵတ်းၶဝ်ႈယႃႇၵူႉလူႇၼမ်ၼမ် ႁဵတ်းၵူႈလိူၼ်ၵူႈလိူၼ်ၼႆႉ ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းၶဝ်ႈယႃႇၵူႉလူႇ ၼႃႇ။ ပွႆႇပႃ 108 တူဝ် ပွႆႇႁွႆ 2 ၵီႇလူဝ်ႇ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ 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 0946949754 ဢၼ်ၼၼ်ႉလီဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းဢႃးတိတ်ႉ ဢသၢၵ်ႈ 38 ၼေႃႈ။ ဝၼ်းဢႃးတိတ်ႉ ဢသၢၵ်ႈ 38 ဝၼ်းဢႃးတိတ်ႉ ဢသၢၵ်ႈ 38 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 38 ပီၼႆႉပဵၼ်ပီၶမ်းၼႃႇ ပဵၼ်ပီၶမ်း။ ငိုၼ်းၵေႃႈလႆႈယိပ်းၼမ် ငိုၼ်းၵေႃႈမီးၼမ် ၶမ်းၵေႃႈလႆႈသိုဝ်ႉၼမ်။ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်။ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ လူဝ်ႇပဵၼ်ၵူၼ်းၵႆႉၼႃႇ လုၵ်ႉၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ်ၼႃႇ ပီၼႆႉၸူဝ်ႈလီၼႃႇ။ ၸူမ်းယဝ်ႉၶႃႈၼႃႇ။ ယူႇတီႈၵႃလိ ၵုၼ်ႁိင်း ႁပ်ႉထွမ်ႇယူႇၶႃႈ။ ဢူဝ်ႈ ၸူမ်းဢႃႉ သႃႇထု သႃႇထု ယူႇမိူင်းတႆး။ ပီႈၼွင်ႉပၢင်လူင်ၵေႃႈ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဝႃႈ ဝႃႈၼႆ ဢေႃႈၶႃႈ ယူႇၵႃလိၶႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ ၸူမ်းၶႃႈ။ ၼႆႉထႅင်ႈႁမ်ႉ မႂ်ႇသုင်ၶႃႈ ပေႃႈသြႃႇ ပဵၼ်လုၵ်ႈဝၼ်း လုၵ်ႈဝၼ်းဢီႈသင်ၼႆႉ တႅမ်ႈမႂ်ႇလုၵ်ႈ တႅမ်ႈမႂ်ႇ ႁမ်ႉလႄႈ 0993788306 ၼႃႇ ႁမ်ႉမႂ်ႇၶႃႈ။ ယဝ်ႉၵေႃႈ ၵူၼ်းလုၵ်ႈဝၼ်းၽတ်း ဢသၢၵ်ႈ 28 ၵူၼ်းဝၼ်းၽတ်း ဢသၢၵ်ႈ 28 ၼေႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 28 8 3 24 မီးတူဝ်သီႇ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉၼႃႇ တင်းလီတင်းႁၢႆႉ ၶိုင်ႈၵၼ်ၶႃႈ။ တင်းလီတင်းႁၢႆႉ ၶိုင်ႈၶိုင်ႈၵၼ်ၼႃႇ။ လီ 50 ႁၢႆႉ 50 လီႁၢႆႉ လီႁၢႆႉ ၶိုင်ႈၶိုင်ႈၵၼ်။ လီၵေႃႈဢမ်ႇလီတႄႉ ႁၢႆႉၵေႃႈဢမ်ႇႁၢႆႉတႄႉ ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 28 မႂ်ႇသုင်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 43 ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 43 ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 43 ၼႆႉ ပီၼႆႉၼႆႉ ပဵၼ်ပီၶမ်းၼႃႇ ပဵၼ်ပီၶမ်း။ ၶမ်းလႆႈသိုဝ်ႉတင်းပီ ငိုၼ်းၵေႃႈလႆႈယိပ်းၼမ်တင်းပီ မီးငိုၼ်းၼမ်တင်းပီ မီးၶမ်းၼမ် မီးငိုၼ်းၼမ် တူဝ်ၵျေႃႇ ၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ ပၢႆးယူႇလီၵေႃႈၶႅမ်ႉ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ။ လုင်းသြႃႇမိူင်းလီ လၢတ်ႈဝႃႈ ၸူဝ်ႈလီၼႃႇဝႃႈ ၵႃႇလႃႇပိူၼ်ႈတႄႉ ဢမ်ႇလႆႈၵူၺ်း။ သူပ်းၼႆႉ ပေႃးမေႃလၢတ်ႈ ပဵၼ်သထေး၊ ပေႃးဢမ်ႇမေႃလၢတ်ႈ ပဵၼ်ၽေး။ ၵူၼ်းၼႆႉၼႃႇ လူဝ်ႇလႆႈမေႃလၢတ်ႈၶႃႈ၊ လူဝ်ႇလႆႈမေႃလၢတ်ႈမေႃၸႃ၊ လူဝ်ႇလႆႈမီးမဵတ်ႉတႃႇ၊ လူဝ်ႇလႆႈမေႃႁၵ်ႉပိူၼ်ႈ၊ လူဝ်ႇလႆႈမီးၵရုၼႃႇ၊ လူဝ်ႇမီးတၢင်းဢဵတ်းလူပိူၼ်ႈ၊ လူဝ်ႇလႆႈမီးမုတိတႃႇ ႁူမ်ၸူမ်းပိူၼ်ႈ၊ ႁၼ်ပိူၼ်ႈလီ ႁၼ်ပိူၼ်ႈၶိုၼ်ႈယႂ်ႇ ႁူမ်ၸူမ်းပိူၼ်ႈ ယုၵ်ႉယွင်ႈပိူၼ်ႈၸွမ်း၊ လူဝ်ႇလႆႈမီးဢုပဵၵ်ႉၶႃႇ မေႃပွႆႇဝၢင်း ၶႂၢင်းလွတ်ႈပၼ် ၵူၼ်းဢၼ်ပိူၼ်ႈဢမ်ႇႁူႉ လႄႈ ႁဵတ်းၽိတ်းၵႂႃႇ။ ၵူၼ်းဢၼ်ပိူၼ်ႈတၢင်းႁူႉ မၢင်ၵေႃႉပိူၼ်ႈႁူႉ ပိူၼ်ႈလႆႈႁဵတ်းၽိတ်းပိူင်ႈၵႂႃႇ ပွႆႇဝၢင်းၶႂၢင်းလွတ်ႈပၼ်ႁေ ယႃႇပေပႅင်းၸင်းပိူၼ်ႈၼႃႈ၊ ယႃႇပေပႅင်းၸင်းပိူၼ်ႈ။ ၵွပ်ႈပိူဝ်ႈသူပ်းၵူၼ်းႁဝ်းၼႆႉလႄႈ လီၵူဝ်ၼႃႇ။ သူပ်းပဵၼ်ၼမ်ႉလၢႆး ႁၢႆႉလိူဝ်ၽၢႆးႁႃႈပၢၵ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးၵူၼ်းသၢမ်ၵေႃႉ ပိူၼ်ႈၵႂႃႇပျႃႉၸၢတ်ႈ။ တႆးႁဝ်းၼႆႉ ၵျိူၵ်ႈတူၺ်း ပေႃးၵႂႃႇပျႃႉၸၢတ်ႈၼႆႉ တူၺ်းတင်းၶိုၼ်းတင်းၶိုၼ်းၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ ပိူၼ်ႈၵႂႃႇပျႃႉၸၢတ်ႈ ၵေႃႈဝႃႈ ထၢမ်ဝႃႈ ၵႂႃႇပျႃႉၸၢတ်ႈၼႆႉ မိူင်းၶုၼ်ႁေႃၶမ်း။ ၶုၼ်ႁေႃၶမ်းၼႆႉ တူၺ်းၸၢတ်ႈႁေၵေႃႈ ၵျိူၵ်ႈၼႃႇဝႃႈၼႆ။ ပိူၼ်ႈႁွင်ႉၵႂၢမ်းၵေႃႈၵျိူၵ်ႈ၊ ပိူၼ်ႈၵႃႈၵေႃႈၵျိူၵ်ႈ၊ သေတလေႃးၵေႃႈၵျိူၵ်ႈ။ ဢလူဝ်း ၸၢတ်ႈသူၼႆႉ လီတူၺ်းၼႃႇႁေ။ ၶုၼ်ႁေႃၶမ်း ပေႃးၸႂ်ၼႃႇ ပဵင်းၸႂ်ၼႃႇ ၸႃႉမႃးၶျႃႉသူၶဝ်ဢႃႈ။ ၵေႃႈပဵၼ်ငိုၼ်းပဵၼ်ၶမ်းၼႆႉ ဢဝ်မႃးပၼ်ၶဝ်ႁိူဝ်ႉ၊ ဢဝ်ၼမ်ၼမ်ဢေႈ ဢဝ်ၼမ်ၼမ်ဢေႈ ငိုၼ်း၊ ဢဝ်ၼမ်ၼမ်ဢေႈ ၶမ်း၊ ဢဝ်ၼမ်ၼမ်ဢေႈ သႅင်။ ၵျႃႉၼႃႇ ၸၢတ်ႈသူၼႆႉ လီတူၺ်းၼႃႇ ၼႆဝႃႈ။ ၶုၼ်ႁေႃၶမ်းၼႆႉ ပဵင်းၸႂ်မၼ်းၼႃႇ ပေႃးၸႂ်မၼ်းၼႃႇ။ ပေႃးပဵင်းၸႂ်ၼႆ ငိုၼ်းၶမ်းၼႆႉ ပၼ်တဵမ်ထူၼ်ႈဢႃႈ။ ၵမ်းၼႆႉ ပေႃႈၸၢတ်ႈ မႄႈၸၢတ်ႈၸိူဝ်းၼႆႉၼႃႇ မင်းသႃး ၼၢင်းသမီးၼႆႉ ပေႃးလႆႈၶမ်း ပေႃးလႆႈငိုၼ်းၼႆ ၶဝ်ၸူမ်းၼႃႇဝႃႈ ၵမ်းၼႆႉ ၸူမ်းၼႃႇ ၸူမ်းဢႃႈ ၸူမ်းဢႃႈ။ ၵမ်းၼႆႉသမ်ႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈပႆတၢင်းဢဝ်ၶႃႈလူးၼႃႇ တႃႇတေမႃးႁိူၼ်းၼႆႉၼႃႇ။ ၼႃႇ ၵူၼ်းပျႃႉၸၢတ်ႈၼႆႉ မၼ်းႁွပ်ႇဢဝ်ငိုၼ်းႁေၵေႃႈ သႂ်ႇတီႈဢူၵ်းႁေ မၼ်းဝႃႈ ပေႃးမိူဝ်းႁွတ်ႈႁိူၼ်းတႄႉ မေးၵဝ်တေပႂ်ႉၼႆႉ လုၵ်ႈၵဝ်တေပႂ်ႉၼႆႉ ၶဝ်တေၸူမ်းထူၼ်ႈၼႆႉ ၵဝ်လႆႈမႃးငိုၼ်းၼမ်ၶမ်းၼမ်ၼႃႇၼႆသမ်ႉ ဢဝ်ငိုၼ်းဢဝ်ၶမ်းမႃးသႂ်ႇတီႈဢူၵ်းႁေၵေႃႈ ၵူမ်ႈႁူဝ်ႁေၵေႃႈ လႅၼ်ႈမိူဝ်းၸူးႁိူၼ်းဝႃႈၼႃႇ။ ဢၼ်ၼႆႉပဵၼ်ဢၼ်တႄႉၼႃႇ လုင်းသလၢတ်ႈၼႆႉ မီးၼႂ်းလိၵ်ႈၼႂ်းထမ်းၼႃႇ လႅၼ်ႈမႃးၸူးႁိူၼ်းၼႃႇ ၵမ်းၼႆႉ ၵမ်းၼႆႉ ၽိူဝ်ႇမႃးႁွတ်ႈၸွမ်းတၢင်းၼႆႉၼႃႇ ၽိူဝ်ႇမႃးႁွတ်ႈၸွမ်းတၢင်းၼႆႉ ၸဝ်ႈယသေႉ ၸဝ်ႈယသေႉ ဢၼ်ၵျၢင်ႉတြႃးၼႆႉ မၼ်းၵူမ်ႈႁူဝ်ဝႃႈ တေၵႂႃႇဝႆႈၽြႃးပဵၼ်ၸဝ်ႈ ၵူမ်ႈႁူဝ်ၵေႃႈ ၼပ်ႉမၢၵ်ႇႁေ ဢရဟံ ပုတ်ႉထေႃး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 ။ ပွင်ႇဝႃႈ ၼိုင်ႈယၢင်ႈ မၼ်းၼပ်ႉၼိုင်ႈလုၵ်ႈ၊ ဝႃႈၼိုင်ႈယၢင်ႈ ၼပ်ႉၼိုင်ႈလုၵ်ႈ၊ ဝႃႈၼိုင်ႈယၢင်ႈ ၼပ်ႉၼိုင်ႈလုၵ်ႈ။ ပွင်ႇယၢင်ႈၵႂႃႇယၢင်ႈ မၢၵ်ႇၼပ်ႉလုၵ်ႈ၊ ပွင်ႇယၢင်ႈၵႂႃႇယၢင်ႈ မၢၵ်ႇၼပ်ႉလုၵ်ႈ၊ မၼ်းၵေႃႈၼပ်ႉမၢၵ်ႇၵႂႃႇၼႆၶႃႈၼႆႉ။ ၵမ်းၼႆႉ ဢၼ်ၵူၼ်းပျႃႉၸၢတ်ႈၸိူဝ်းၼႆႉ မၼ်းဝူၼ်ႉသင်ဢဝ်ဝႃႈ ၸွမ်းတၢင်းၼႆႉ ၶႂ်ႈမီးသင်ၵေႃႈမီး မၼ်းဝူၼ်ႉၶႃႈ။ ၸႂ်မၼ်းၼႆႉ မိူဝ်းႁွတ်ႈႁိူၼ်းၼေႃႈၶႃႈလူးၼႃႇ၊ ၸႂ်မိူဝ်းႁွတ်ႈႁိူၼ်းတၢင်း မၼ်းၸူမ်းၼႃႇ လႆႈငိုၼ်းၶမ်း မၼ်းၸူမ်းၼႃႇ၊ မၼ်းၵေႃႈၶွပ်ႇဢဝ်ငိုၼ်းဢဝ်ၶမ်း သႂ်ႇတီႈဢူၵ်းႁေ လႅၼ်ႈမႃးၸွမ်းတၢင်းတီႈ မႃးၽႃႇႁႃၸဝ်ႈယသေႉၼၼ်ႉၼႃႇ၊ မႃးၽႃႇႁႃၸဝ်ႈယသေႉ။ ၸဝ်ႈယသေႉၼႆႉသမ်ႉ ၽႃႇဝၼႃႇ ဢထိထၢၼ်ႇဝႃႈ တင်ႈတႄႇတီႈၵႂႃႇၼႆႉႁေ တေႃႇထိုင်ၽြႃးပဵၼ်ၸဝ်ႈယူႇၼႆႉ မၼ်းတေဢမ်ႇလၢတ်ႈတေႃႇၽႂ်၊ မၼ်းတေဢမ်ႇပၼ်သမႃႇထိလူး၊ မၼ်းတေၼပ်ႉမၢၵ်ႇ ၼိုင်ႈယၢင်ႈၼႆႉ ၼပ်ႉမၢၵ်ႇၼပ်ႉၼိုင်ႈလုၵ်ႈ၊ ၼိုင်ႈယၢင်ႈၼႆႉ ၼပ်ႉမၢၵ်ႇၼပ်ႉၼိုင်ႈလုၵ်ႈၼႃႇ။ ပွင်ႇဝႃႈယၢင်ႈၵေႃႈ ဢရဟံ ပုတ်ႉထေႃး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  ၵေႃႈလႆႈၼႃႇ။ ၵမ်းၼႆႉ ၽိူဝ်ႇၵူၼ်းပျႃႉၸၢတ်ႈၸိူဝ်းၼၼ်ႉ မႃးၽႃႇပၼ်ႁိုဝ် မၼ်းလူႉၵႂႃႇပႅတ်ႈဢႃႈ၊ ၽႃႇဝၼႃႇၼႆႉ လူႉၵႂႃႇပႅတ်ႈဢႃႈ၊ ဢထိထၢၼ်ႇလူႉၵႂႃႇပႅတ်ႈ၊ မၢၵ်ႇၼပ်ႉမၼ်းၵေႃႈ ဢမ်ႇလႆႈၼပ်ႉ၊ မၼ်းထၢမ်ပႃးၵူၼ်းထဝ်ႈႁႂ်ႈၼႃႇၼေႃႈ၊ ၵူၼ်းထဝ်ႈၼႆႉၼႃႇ ယသေႉၼႆႉၼႃႇ၊ မၼ်းၵေႃႈ ၵႃႈၸိုင်ၵႃႈၸၢင်ႈ ဢွၵ်ႇတၢင်းၵႂႃႇ။ ၵူၼ်းဢၼ်ၽႃႇ ၵူၼ်းဢၼ်ဢုမ်ႈၶမ်းမႃးၼႆႉ ၵႃႈၸိုင်ၵႃႈၸၢင်ႈ ဢွၵ်ႇတၢင်းၵႂႃႇ၊ ၶႃမႃးၽႃႇၺႃးၵၼ်။ ပေႃးမႃးၽႃႇၺႃးၵၼ်ၼႃႇ ၼႆႉၼႃႇ ၸဝ်ႈယသေႉၼႆႉသမ်ႉ ၸႂ်လမ်ၼႃႇ၊ မႂ်းၼႆႉ ပဵၼ်ၵူၼ်းဢီႈသင်ဢႃႈ၊ မႂ်းပႆတၢင်း ပေႃးဢမ်ႇတူၺ်းၼႃႈတူၺ်းလင်၊ မႂ်းပႆၸွမ်းတၢင်း မႂ်းပေႃးဢမ်ႇတူၺ်းတၢင်းသၢႆႉတၢင်းၶႂႃ မႂ်းပေႃးဢမ်ႇတူၺ်းၼႃႈတူၺ်းလင် မႂ်းၵူမ်ႈႁူဝ်ပႆၼႆႉ ၵဝ်တေၵိၼ်မႂ်း ႁႂ်ႈမႂ်းလႆႈတၢႆပဵၼ်ၼူႁေလႃႈ ဝႃႈၸိူင်ႉၼႆ။ ႁႂ်ႈမႂ်းလႆႈတၢႆပဵၼ်ၼူႁေလႃႈၼႃႇ။ ၸင်ႇဝႃႈ ဢိူဝ်ႈ ၸဝ်ႈယသေႉဢိူၺ်း ယႃႇၵိၼ်ၶႃႈ ယႃႇပေၵိၼ်ၶႃႈ ၶႃႈဢမ်ႇလႆႈတင်ႈၸႂ် ၶႃႈဢမ်ႇလႆႈတင်ႈၸႂ် ယႃႇပေၵိၼ်ၶႃႈ။ ၶႃႈဢမ်ႇလႆႈတင်ႈၸႂ်။ ၸဝ်ႈယသေႉဝႃႈ ၵႂၢမ်းၵဝ်ၼႆႉ ပေႃးလၢတ်ႈဢဝ် မၼ်းမီးသင်ၵႄႈလႆႈၼႃႇ။ ပေႃးတေႃႇထိုင်ဝႃႈ ဢၼ်ၵႄႈလႆႈၵေႃႈ တေႃႇထိုင်ႁွတ်ႈ ၸဝ်ႈႁူပ်ႉၺႃးၸဝ်ႈ ၽြႃးႁူဝ်ၸၢင်ႉ ၸင်ႇၵွႆႈၵႄႈလႆႈ ဝႃႈၸိူင်ႉၼၼ်။ ၵမ်းၼႆႉ မၼ်းၵေႃႈလႆႈပဵၼ်ၼူႁေ ယူႇၼႂ်းထိူၼ်ႇၼႂ်းၶိူဝ်းၼႃႇ ယူႇၼႂ်းထိူၼ်ႇၼႂ်းၶိူဝ်းၵၼ်ၼၼ်ႉၼႃႇ။ ဢၼ်ၼႆႉ လုင်းသြႃႇၶႂ်ႈလၢတ်ႈၼႄဝႃႈ လုင်းသြႃႇလၢတ်ႈဝႃႈ ၵူၼ်းၼႆႉၵျူဝ်ႇလီၼႃႇ ၵူၼ်းၼႆႉၵျူဝ်ႇလီၼႃႇၼႆ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ ၵႂႃႇတၢင်းလႂ်ၵေႃႈဢမ်ႇမီးၽေး ပဵၼ်ပီႈၶမ်းၼႆ။ ဢဝ်ဢၼ်ၼႆႉမႃးပဵၼ်တွၼ်ႈသွၼ်သူၸဝ်ႈလႄႈ။ ၵူၼ်းၵျူဝ်ႇလီၵေႃႈယဝ်ႉဢႃႈ တေလႆႈသတိသူပ်းၵႂၢမ်းၼႃႇ။ မိူၼ်ၸိူင်ႉၼင်ႇ ၸဝ်ႈယသေႉၼႆႉ ႁဵတ်းၵၢၼ်လီ ၼပ်ႉမၢၵ်ႇ ၼင်ႈသမႃႇထိ ဢရႁမ်ႇပုတ်ႉထေႃး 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 ၼပ်ႉမၢၵ်ႇၵႂႃႇၸွမ်းတၢင်း ၵွပ်ႈပိူဝ်ႈၸဝ်ႈဢမ်ႇသတိသူပ်းၵႂၢမ်းလႄႈ မၼ်းၵႂႃႇၵိၼ် ၵူၼ်းဢၼ်မႃးၽႃႇမၼ်း မၼ်းၵေႃႈပဵၼ်ဝူတ်ႈပဵၼ်ဝၢပ်ႇမိူၼ်ၵၼ်ၼႃႇ။ သင်ဝႃႈမၼ်းၸဝ်ႈ ယိူၼ်ႉၼႄဝႃႈ ၵူဝ်ၽႃႇဝၼႃႇလု ၵူဝ်ဢထိထၢၼ်ႇလု လႆႈၼပ်ႉမႃးၶၢဝ်းတၢင်းၵႆဢႃႈ ၵူၼ်းၵေႃႉၼႆႉၽႃႇၵေႃႈယဝ်ႉ ႁဝ်းယႃႇပေတၵ်ႉသဵင် မၼ်းၽႃႇႁဝ်းၵေႃႈ ႁဝ်းၵေႃႈဢမ်ႇလူမ်ႉလူး မၼ်းပဵၼ်ၵႃႈၸိူင်ႈၵႃႈၸၢင်ႈဢွၵ်ႇတၢင်းၵႂႃႇၼႆႉ ႁေၵေႃႈ ႁဝ်းၵေႃႈၶိုၼ်းၼပ်ႉတေႃႇ ဝႃႈၵႃႇထႃႇႁဝ်းတေႃႇ ယၢင်ႈတႃႇတေႃႇၼႆၵေႃႈ လႆႈႁူပ်ႉၽြႃးၸဝ်ႈ။ ၵွပ်ႈပိူဝ်ႈမၼ်းဢမ်ႇယိူၼ်ႉလႆႈလႄႈ ယသေႉၵေႃႈဢမ်ႇလႆႈႁူပ်ႉၽြႃးပဵၼ်ၸဝ်ႈၼႃႇ ဢမ်ႇလႆႈႁူပ်ႉၽြႃးၸဝ်ႈ ၵွပ်ႈပိူဝ်ႈဝႃႈၵိၼ်ၵူၼ်းၼၼ်ႉၵႂႃႇပဵၼ်ၼူပႅတ်ႈ။ ယဝ်ႉ မင်းသႃးဢၼ်ၵႂႃႇလႆႈငိုၼ်းမႃးၼႆႉၵေႃႈ သမ်ႉပေဝႃႈ ဢုမ်ႈမႃးငိုၼ်းမႃးၶမ်းၼႂ်းတူဝ်ၵေႃႈယဝ်ႉ ဢုမ်ႈမႃးငိုၼ်းၼမ်ၼႃႇ တီႈဢူၵ်းၼႆႉ ပဵၼ်ငိုၼ်းပဵၼ်ၶမ်းလၢႆလၢႆ တႃႇတေမိူဝ်းပၼ်ၵႃႈႁိူၼ်းမၼ်း လုၵ်ႈမေးပႂ်ႉၵႃႈႁိူၼ်းၼႃႇ။ ၵွပ်ႈပိူဝ်ႈဝႃႈမၼ်း ဝီႇရိယၶျေႃႉ လႆႈငိုၼ်းၶမ်းမႃးယဝ်ႉ ၵွပ်ႈပိူဝ်ႈမၼ်းဢမ်ႇသတိ တူၺ်းတၢင်းၼႃႈတၢင်းလင် တူၺ်းတၢင်းသၢႆႉတၢင်းၶႂႃ ပႆတၢင်းလႄႈ မၼ်းၵေႃႈမႃးၽႃႇႁႂ်ႈၸဝ်ႈယသေႉႁေ ငိုၼ်းၶမ်းမၼ်းၵေႃႈ ပူင်းပဵၼ်ၼူၼႆၵေႃႈ မၼ်းၵွင်ဝႆႉၵႃႈလိၼ်ၼၼ်ႉၼႃႇ မၼ်းၵေႃႈဢမ်ႇၸၢင်ႈဢဝ်ၸႂ်ႉႁႂ်ႈပဵၼ်ၼူလူး။ ၼႆႉပဵၼ်ၼႂ်းသိုပ်ႇပိုၼ်း ၼႂ်းလိၵ်ႈၼႂ်းထမ်း ၸင်ႇဝႃႈ ပေႃႈမႄႈပီႈၼွင်ႉၶဝ် သမ်ႉပေဝႃႈ တူၺ်းပေႇတၢင်ႇတီႈလႂ်ၵေႃႈယဝ်ႉ ၽႂ်လႂ်ႁေႃးပၼ်သူၸဝ်ႈၵေႃႈယဝ်ႉဝႃႈ ပီၼႆႉၼႆႉ ၵျူဝ်ႇလီၼႃႇၼႃႇ လၢပ်ႈလီၼႃႇၼႃႇ ၵၢၼ်ၵႃႉၵၢၼ်ၶၢႆလီၼႃႇ ၵၢၼ်ႁႃငိုၼ်းၵေႃႈလီၼႃႇ ၵၢၼ်ငၢၼ်းၵေႃႈလီၼႃႇ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး တူဝ်ၵျေႃႇၸႂ်ၵျေႃႇ ၵေႃႉႁၵ်ႉၵေႃႈၼမ် ၵူၼ်းၸွႆႈၵေႃႈမီးၼႃႇ ၵျူဝ်ႇလီၵူႈမဵဝ်းၼႃႇ ပီၼႆႉၼႃႇ ဝႃႈၸိူင်ႉၼၼ်သေယဝ်ႉၵေႃႈ တူဝ်သူၸဝ်ႈၼၼ်ႉၼႃႇ လူဝ်ႇလႆႈသတိ ဝီႇရိယ သူပ်းၼႃႇ။ သူပ်းၼႆႉၼႃႇ မေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈၵေႃႈပဵၼ်ၽေး။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၶုၼ်သၢင်သွၼ်ဝႃႈ ပျႃႇမႃႇၸူဝ်ႇတြႃးလေးပႃးၼႆဝႃႈ ၶုၼ်သၢင်ၶဝ်ၼႆႉ ၸဝ်ႈဝႃႈတႆးႁဝ်းၼႆႉ ၼပ်ႉထိုဝ်ၼႃႇ ပေႃးပဵၼ်သၢင်ၼႆႉ ပိူၼ်ႈႁွင်ႉဝႃႈ သၢင်းၵျၢၼ်ႇ သၢင်းၵျၢၼ်ႇၼႆလႄႈလူး ႁဵတ်း မွၵ်ႇမေႃႈၼမ်ႉပႂ်ႉႁပ်ႉဢႃႈ ဢေႃႈ သၢင်းၵျၢၼ်ႇတေလူင်းဢႃႈၼႆ ၶုၼ်သၢင်တေလူင်းဢႃႈ ၶုၼ်သၢင်တေလူင်းမိူင်းၵူၼ်းဢႃႈ ႁဵတ်းပွႆးမွၵ်ႇမေႃႈၼမ်ႉပႂ်ႉႁပ်ႉႁေ ပေႃးဝၼ်းၶုၼ်သၢင်မႃးၼႂ်းမိူင်းၵူၼ်းၼႆၵေႃႈ မႃးဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇယၢပ်ႇ သၢင်းၵျၢၼ်ႇၼဝ်ႈ ၶုၼ်သၢင်မႃးမီးမိူင်းၵူၼ်းၼႆ 3 ဝၼ်းၼႆႉ ႁဝ်းတေႁဵတ်းတၢင်းလီ ႁဝ်းတေႁဵတ်းၶဝ်ႈမုၼ်းႁေႃႇ ႁဝ်းတေႁဵတ်းလႃႈတၢင်းလူႇတၢင်းတၢၼ်း ႁႂ်ႈလႆႈၵုသူဝ်ႇမိူၼ်ၵၼ်ၼႃႇ။ ၶုၼ်သၢင်မႃးမီးၼႂ်းမိူင်းၵူၼ်းၼႆႉ ၼႂ်းၶၢဝ်းတၢင်း 3 ဝၼ်းၼႆႉ ယႃႇပေယၵ်ႉယွတ်ႈမႆႉယွတ်ႈတွၵ်ႇ ယႃႇပေဢဝ်တၢႆတူဝ်ၸႂ် ဝႃႈၵူႈဢၼ်ပိူၼ်ႈၵျၢင်ႉၵမ်ၸွမ်းၶၢဝ်းယၢမ်းသၢင်းၵျၢၼ်ႇ။ ပေႃးႁွင်ႉသၢင်းၵျၢၼ်ႇၼႆႉ ပဵၼ်ပႃႇ ဢၼ်ပဵၼ်ၵႂၢမ်းလူႉၵူၺ်း မၼ်းပဵၼ်သၢင်ၼႆႉ သၢင်ၼႆႉ ပဵၼ်ပွႆးသၢင်ၼႆႉ တြႃးၶုၼ်သၢင်ၼႆႉ သွၼ်ဝႆႉသီႇမဵဝ်းၼႃႇ ဝႃႈ ပျႃႇမႃႇၸူဝ်ႇတြႃးလေးပႃးၼႆႉ ဝႃႈႁိုဝ်ၼႆ ႁႂ်ႈမီးမဵတ်ႉတႃႇ ပေႃးႁၼ်ပိူၼ်ႈဢတုၵ်ႉၶၵေႃႈ ႁႂ်ႈၸွႆႈ၊ ပေႃးႁၼ်ပိူၼ်ႈတွင်ႉမႆႈ ႁႂ်ႈလဵင်ႉ၊ ပေႃးႁၼ်ပိူၼ်ႈယၢပ်ႇၽိုတ်ႇ ႁႂ်ႈၸွႆႈ။ မဵတ်ႉတႃႇၼႆႉ လူဝ်ႇမီးၵူႈမဵဝ်းၼႃႇ။ မဵတ်ႉတႃႇ ႁႂ်ႈမေႃႁၵ်ႉၵၼ် မေႃၸွႆႈထႅမ်ၵၼ် ၵူၼ်းတီႈဢမ်ႇလႆႈၵိၼ်ၵေႃႈ သိုဝ်ႉလဵင်ႉ၊ ပေႃးႁဝ်းလဵင်ႉလႆႈ ပေႃးႁဝ်းၸွႆႈ ႁဝ်းၵေႃႈၸွႆႈ။ မႅဝ်းဢမ်ႇလႆႈၵိၼ် ႁဝ်းၵေႃႈလဵင်ႉ၊ မႃဢမ်ႇလႆႈၵိၼ် ႁဝ်းၵေႃႈလဵင်ႉ၊ ဢီႈသင်ဢမ်ႇလႆႈၵိၼ် ႁဝ်းၵေႃႈလဵင်ႉ၊ ႁႂ်ႈၵူၼ်းဢမ်ႇလႆႈၵိၼ်ၶဝ်ႈ ႁဝ်းၵေႃႈသိုဝ်ႉလဵင်ႉ။ မဵတ်ႉတႃႇ ၵရုၼႃႇ ဢၼ်ဝႃႈ မေႃဢဵတ်းလူၼႃႇ ဢဵတ်းလူၵၼ်။ ဢမ်ႇဝႃႈတူဝ်သတ်းတတ်းမႅင်း ဢမ်ႇဝႃႈၵူၼ်း ဢမ်ႇဝႃႈသတ်း လူဝ်ႇမေႃဢီးလူၵၼ်ၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢၼ်ဝႃႈႁူမ်ႁူမ်ၸူမ်းၸူမ်းၼႃႇ။ ပေႃးပိူၼ်ႈလႆႈလီ ႁဝ်းၵေႃႈယႃႇပေသႄႉ ယႃႇပေၼႄး ႁဝ်းလူဝ်ႇၵေႃႈမေႃႁူမ်ၸူမ်းၸွမ်းပိူၼ်ႈ မီးၸႂ်သတ်ႉထႃႇ ႁူမ်ၸူမ်းၼႂ်းႁူဝ်ၸႂ်ႁဝ်း ႁႂ်ႈၽိူၵ်ႇတိုၼ်ႇၶၢဝ်ၸႂ် ႁႂ်ႈႁူမ်ၸူမ်းၸွမ်းပိူၼ်ႈ။ မဵတ်ႉတႃႇ ၵရုၼႃႇ မုတိတႃႇ ႁူမ်ၸူမ်း ဢုပဵၵ်ႉၶႃႇ ႁႂ်ႈမေႃပွႆႇဝၢင်းၼႃႇ။ ဢုပဵၵ်ႉၶႃႇၼႆႉ လမ်ႇလွင်ႈသုတ်းဢႃႉ။ မိူၼ်ၸဝ်ႈယသေႉ တင်းမင်းသႃး ၽႃႇၺႃးၵၼ်ၼၼ်ႉ ၵွပ်ႈပိူဝ်ႈဢမ်ႇမီးဢုပဵၵ်ႉၶႃႇ။ ပေႃးဝႃႈၸဝ်ႈယသေႉၼႆႉ ဝႆႉၸႂ်ဢုပဵၵ်ႉၶႃႇၵေႃႈယဝ်ႉၼႆ သလွမ်တေႃႇ သလွမ်တေႃႇ မႃးၽႃႇၺႃးၵၼ်ၵေႃႈယဝ်ႉ။ ၸဝ်ႈယသေႉၵေႃႈ ၽႃႇဝၼႃႇ ၼပ်ႉမၢၵ်ႇ ယၢင်ႈၵႂႃႇၵမ်းယၢင်ႈၵမ်းယၢင်ႈၵေႃႈ တေလႆႈႁူပ်ႉၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဢမ်ႇမီးၸႂ်ပွႆႇဝၢင်းတေႃႇၵၼ်လႄႈ ၶႃသွင်ၵေႃႉၵေႃႈ ၵေႃႉၵေႃႈပဵၼ်ၼူႁေ ၵေႃႉၵေႃႈပဵၼ်ယသေႉ ၵေႃႉပဵၼ်ယသေႉၵေႃႈ ဢမ်ႇလႆႈႁူပ်ႉၽြႃးပဵၼ်ၸဝ်ႈ၊ ၵေႃႉပဵၼ်ၵူၼ်းၵေႃႈ ဢမ်ႇလႆႈဢဝ်ငိုၼ်းဢဝ်ၶမ်း မိူဝ်းပၼ်လုၵ်ႈပၼ်မေးတီႈႁိူၼ်း၊ လႆႈပဵၼ်ၼူယူႇၼႂ်းထိူၼ်ႇပႅတ်ႈၵၼ်ၼၼ်ႉ။ ၼႆႉ ၼႂ်းသိုၵ်းပိုၼ်း ၵေႃႈၵူၼ်းႁဝ်းၼႆႉၼႃႇ ပေႃးမၼ်းႁဵတ်းၽိတ်းၵူႈၵေႃႉ လုင်းသြႃႇၵေႃႈၽိတ်းဢႃႉ သူၵေႃႈၽိတ်းဢႃႉ မၼ်းၵေႃႈၽိတ်းဢႃႉ ၶဝ်ၵေႃႈၽိတ်းဢႃႉ။ ၵူၼ်းၵေႃႉလႂ်ဢမ်ႇၽိတ်းၼႆ မၼ်းဢမ်ႇမီး။ ၵူၺ်းၵႃႈ ပေႃးဝႃႈၽိတ်းယဝ်ႉၼႆၼႆႉ ပေႃးႁူႉတူဝ်ဝႃႈႁဵတ်းၽိတ်းယဝ်ႉၼႆၵေႃႈ ၵၼ်ႇတေႃးႁေ သတိႁေဝႃႈ ယႃႇႁႂ်ႈၽိတ်းထႅင်ႈ၊ ၼႂ်းၵႃႈၼႃႈ ယႃႇႁႂ်ႈၽိတ်းထႅင်ႈၼႃႇ။ ပေႃးၽိတ်းယဝ်ႉ ယႃႇႁႂ်ႈၽိတ်းထႅင်ႈ၊ ႁႂ်ႈၵိုတ်းပႅတ်ႈႁေၼႃႇ။ လွင်ႈဢၼ်ႁဵတ်းၽိတ်းၼၼ်ႉ ႁႂ်ႈၵိုတ်းပႅတ်ႈႁေ။ ပေႃးႁဝ်းႁဵတ်း ႁဝ်းႁူႉဝႃႈၽိတ်းဢႃႉ ပေႃးႁဝ်းသိုပ်ႇႁဵတ်းတိၵ်းတိၵ်းၼႆ ႁဝ်းတေတူၵ်းငရၢႆး ဝူတ်ႈၵႂႃႇတၢင်းလႂ်။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈႁဵတ်းၽိတ်းယဝ်ႉၼႆၵေႃႈ ဢၼ်ႁဵတ်းမႃးၼႆႉၽိတ်းဢႃႉ၊ ၼႂ်းၵႃႈၼႃႈၼႆႉ တေသတိဝီႇရိယ ဢမ်ႇပၼ်ၽိတ်းထႅင်ႈ၊ ဢမ်ႇႁဵတ်းတၢင်းၽိတ်းထႅင်ႈဢႃႉၼႃႇ၊ ႁႂ်ႈဝႆႉၸႂ်ၸိူင်ႉၼၼ်။ ပေႃးၽိတ်းယဝ်ႉ ႁႂ်ႈႁူႉတူဝ်ဝႃႈ ဢမ်ႇႁဵတ်းၽိတ်းထႅင်ႈဢႃႉ၊ လႆႈၽိတ်းပိူင်ႈၵႂႃႇ ဢမ်ႇပၼ်ၽိတ်းထႅင်ႈဢႃႉၼႆ မၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ ပၼ်ဢၶႂၢင်ႉ၊ မၼ်းဢမ်ႇမီးတၢင်းၽိတ်း။ ၶုၼ်ၽီၶုၼ်သၢင်ၵေႃႈ ပၼ်ဢၶႂၢင်ႉႁဝ်း၊ ၵွပ်ႈပိူဝ်ႈႁဝ်းႁူႉတူဝ်ဝႃႈ ဢမ်ႇႁဵတ်းၽိတ်းထႅင်ႈဢႃႉ။ ဢၼ်လႆႈၽိတ်းမႃးၼၼ်ႉၵေႃႈ ၽိတ်းယဝ်ႉၵႂႃႇၵေႃႈယဝ်ႉဢႃႉ၊ မိူဝ်းၼႃႈၼႆႉ တေဢမ်ႇပၼ်ၽိတ်းထႅင်ႈ တေဢမ်ႇႁဵတ်းၽိတ်းထႅင်ႈဢႃႉၼႆ ႁႂ်ႈပၼ်ၵႂၢမ်းမၼ်ႈၸိူင်ႉၼႆ ပၼ်ၵတိသဵတ်ႈၸႃႇဝႃႈ တေဢမ်ႇႁဵတ်းထႅင်ႈဢႃႉ၊ လွင်ႈဢမ်ႇလီၼႆႉ လွင်ႈတၢင်းၽိတ်းၼႆႉ တေဢမ်ႇႁဵတ်းထႅင်ႈဢႃႉ။ ၸိူင်ႉၼႆၵႃႈ ၵူၼ်းႁဝ်းၼႆႉ မၼ်းၽိတ်းလႆႈၵူႈၵေႃႉ။ ၸၢင်ႉသီႇတိၼ် ယင်းမေႃပလၢတ်ႈ၊ ၵူၼ်းလၢတ်ႈၵႂၢမ်းၵေႃႈ ၸၢင်ႈလၢတ်ႈၽိတ်းၵေႃႈမီးယူႇ၊ ၵူၼ်းႁဵတ်းသင်ၵေႃႈ ႁဵတ်းၽိတ်းၵေႃႈမီးယူႇ။ ၵူၺ်းၵႃႈ ပေႃးၽိတ်းယဝ်ႉ ယႃႇႁႂ်ႈၽိတ်းထႅင်ႈ ၸိူင်ႉၼၼ်ၶႃႈ။ ၵူၼ်းဝၼ်းၽတ်း ဢႃႇသၢၵ်ႈ 43 ဢၼ်ၼႆႉယဝ်ႉၼေႃႈ၊ ၸူဝ်ႈလီ ၸူဝ်ႈလီလၢပ်ႈလီ။ 0982432077 ဢၼ်ၼႆႉႁႃမႂ်ႇ။ 0618803742 ႁႃမႂ်ႇၶႃႈ။ ၵူၼ်းဝၼ်းပုတ်ႉ ဢႃႇသၢၵ်ႈ 41၊ ၵူၼ်းလုၵ်ႈဝၼ်းပုတ်ႉ ဢႃႇသၢၵ်ႈ 41 ၵိုတ်းတူဝ်ၼိုင်ႈ။ ပီၼႆႉ ၸူဝ်ႈလီတင်းပီ လၢပ်ႈလီတင်းပီ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈလီ တူဝ်ၵျေႃႇၸႂ်ၵျေႃႇ ပဵၼ်ပီမီးငိုၼ်းမီးၶမ်းၼမ်၊ ၶမ်းၵေႃႈမီးၼမ် ငိုၼ်းၵေႃႈလႆႈၼမ်။ 0942845168 ဢၼ်ၼၼ်ႉလီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵိူတ်ႇဝၼ်းပုတ်ႉ 41 ဢၼ်ၼၼ်ႉလီၶႃႈ လီတင်းပီဢႃႉ။ ၵူၼ်းၵိူတ်ႇဝၼ်းပုတ်ႉ ဢႃႇသၢၵ်ႈ 41၊ ၵူၼ်းၵိူတ်ႇဝၼ်းပုတ်ႉ ဢႃႇသၢၵ်ႈ 41 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ တိုဝ်ႉဢွၼ်ႇၵိၼ်လူင် 0948645300 ဢၼ်ၼႆႉႁႃမႂ်ႇၶႃႈၼေႃႈ။ ၵူၼ်းဝၼ်းၽတ်း ဢႃႇသၢၵ်ႈ 22 ၼေႃႈ။ 8 2 16 မီးႁူၵ်းၼေႃႈ၊ မီးႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ လုၵ်ႈဢွၼ်ႇဢၼ်ၵိူတ်ႇဝၼ်းၽတ်း ဢႃႇသၢၵ်ႈ 22 ၼႆႉ ပီၼႆႉၼႆႉ ၽိတ်းၵၼ်တင်းပီ၊ ၽိတ်းၵၼ်တိုၵ်းၵၼ်တင်းပီဢႃႈ ၼႃႇ ၽိတ်းၵၼ်တိုၵ်းၵၼ်တင်းပီဢႃႈ။ ပဵၼ်ပီဢၼ်လႆႈသတိသူပ်းၵႂၢမ်းတင်းပီ။ ၵူၼ်းဝၼ်းတိတ်ႉ ဢသၢၵ်ႈ 40 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 40 ပီၼႆႉၼႆႉ ပီၼႆႉပွႆႇပႃဢသၢၵ်ႈၸေႈ လူႇသွမ်းတေႃႇဢသၢၵ်ႈၸေႈ ဝႆႈၽြႃးၼမ်ၼမ် ပွႆႇပႃ ပွႆႇၼူၵ်ႉပွႆႇပႃ ႁဵတ်းတၢင်းလီတင်းပီဢႃႈ။ ပီၼႆႉပီၼႃႈ 2 ပီၼႆႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ၵူၼ်းဝၼ်းတိတ်ႉ ဢသၢၵ်ႈ 35 ပီၼႆႉၼႆႉ ပဵၼ်ပီတီႈတိုၵ်းၵၼ် တိုၵ်းၵၼ် ၽိတ်းၵၼ် တိုၵ်းၵၼ် ၽိတ်းၵၼ် တိုၵ်းၵၼ် တင်းပီ လႆႈသတိသူပ်းၵႂၢမ်း။ ပေႃႈသႃႇယူႇတီႈလႂ်ၶႃႈ၊ ယူႇၵဵင်းမႆႇၶႃႈ၊ ယူႇၵုင်းထဵပ်ႈထွမ်ႇယူႇၶႃႈ၊ ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပေႃႈသႃႇ။ ၵူၼ်းဝၼ်းၽတ်း ဢသၢၵ်ႈ 35 ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈလီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး လီၵူႈမဵဝ်းၶႃႈ လီတႄႉတႄႉၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ပဵၼ်ၵူၼ်းဝၼ်းသုၵ်း ဢသၢၵ်ႈ 23 ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 23 8 2 16 မီးသီႇ သီႇတင်းသၢမ် မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ လုၵ်ႈဢွၼ်ႇဢၼ်ၵိူတ်ႇဝၼ်းသုၵ်း ဢသၢၵ်ႈ 23 ၼႆႉ လုၵ်ႈဢွၼ်ႇၵေႃႉၼႆႉ ပီၼႆႉၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးလီၼႃႇ။ ဝၼ်းၸၼ် ဢသၢၵ်ႈ 29 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 29 ၼႆႉ ပီၼႆႉၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈလီ ၵႂႃႇတၢင်းလႂ်ၵေႃႈ ၵႂႃႇလီ မႃးလွတ်ႈ ၵႂႃႇႁွတ်ႈ မႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ၸၢႆးလၢဝ် 090556392 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 34 ၵူၼ်းဝၼ်းၽတ်း ဢသၢၵ်ႈ 34 ၼေႃႈ။ ၸိတ်ႉလႄႈလီ တူင်ႇသၼိတ်ႉ ၵိုတ်းသွင်။ ၵူၼ်းဝၼ်းၽတ်း ဢသၢၵ်ႈ 34 ပီၼႆႉၼႆႉ ႁၢမ်ႈၵႂႃႇလဵၼ်ႈၼမ်ႉ ႁၢမ်ႈၼင်ႈလဵၼ်ႈၼႂ်းႁိူဝ်း ႁၢမ်ႈၵႂႃႇတီႈႁွင်ႈၼမ်ႉ ႁူၺ်ႈၼမ်ႉ ၼမ်ႉယႂ်ႇၼမ်ႉလူင်ၵေႃႈႁၢမ်ႈၵႂႃႇ ၼမ်ႉလဵၵ်ႉၵေႃႈႁၢမ်ႈၵႂႃႇ။ ပေႃးၵႂႃႇၼမ်ႉလဵၵ်ႉၵေႃႈ တေပဵၼ်ယေႃးၵႃႇတီႈတွင်ႉ ပဵၼ်ၶူမ်း ပဵၼ်တွင်ႉၵႅၼ်း၊ ပေႃးၵႂႃႇၼမ်ႉလူင်ၵေႃႈ ၸၢင်ႈတၢႆတီႈၼမ်ႉ ၽေးမီးတီႈၼမ်ႉ။ ယဝ်ႉၵေႃႈ ပီၼႆႉၼႃႇ ႁႂ်ႈႁဵတ်းၶဝ်ႈယႃႇၵူႉ လူႇတၢၼ်းၼမ်ၼမ် ႁဵတ်းၵူႈလိူၼ်ၵူႈလိူၼ်။ လႄႈၵေႃႈ ပွႆႇပႃ ပႃယဵၼ်ၼႆႉ ပွႆႇဢသၢၵ်ႈၸေႈ ပွႆႇႁွႆ 4 ၵီႇလူဝ်ႇၵေႃႈလႆႈ 2 ၵီႇလူဝ်ႇၵေႃႈလႆႈၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 42 ပီၼႆႉၼႆႉ ပဵၼ်ပီတီႈလႆႈသိုဝ်ႉၶမ်းၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ ပဵၼ်ပီဢၼ်လႆႈသိုဝ်ႉၶမ်းၼႃႇ ၶမ်းတေလႆႈသိုဝ်ႉ။ ယူႇမိူင်းသူႈ ႁပ်ႉထွမ်ႇယူႇၶႃႈ။ ဢေႃႈ ၸူမ်းတႄႉတႄႉၶႃႈ ယိၼ်းၸူမ်းတႄႉတႄႉၶႃႈ ပီႈၼွင်ႉမိူင်းသူႈ။ ဝၼ်းတိတ်ႉ ဢသၢၵ်ႈ 35 ၼေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 35 တႄႉ ပီၼႆႉၼႆႉ ၽိတ်းၵၼ်တင်းပီ တိုၵ်းၵၼ် ၽိတ်းၵၼ် မေႃးၵၼ် တိုၵ်းၵၼ် ၽိတ်းၵၼ် မေႃးၵၼ်။ ဝႆႉသတိသူပ်းၵႂၢမ်းၼႃႇ ဝႆႉသတိသူပ်းၵႂၢမ်း။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 27 ၼေႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 27 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵၢၼ်ငၢၼ်းလီ။ ၵူၼ်းဝၼ်းၽတ်း ဢသၢၵ်ႈ 41 လီၶႃႈ ပီၼႆႉလီၵူႈမဵဝ်း ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၸိုဝ်ႈသဵင်ၵေႃႈလီ ၵျူဝ်းၵေႃႈလီ လၢပ်ႈၵေႃႈလီၶႃႈ။ 094 563 34382 လႄႈ 098 85511 662 ၸႂ်ႈလႄႈၶႃႈ။ ပေႃးသမ်ႉ ၵူၼ်းဝၼ်းတိတ်ႉ ဢသၢၵ်ႈ 41 ပီၼႆႉ သုၵ်ႉသၵ်ႉတင်းပီဢႃႉ ပီၼႆႉ သုၵ်ႉသၵ်ႉတင်းပီဢႃႉ မီးပၼ်ႁႃတင်းပီဢႃႉ။ ပေႃးထိုင်ဝၼ်းတိတ်ႉၼႆႉ ႁႂ်ႈဢဝ်တဵၼ်းၽႅင်းတႅင်ႇၼႆႉ 45 တူၼ်ႈ ဢဝ်ၽႅင်းတႅင်ႇ 45 တူၼ်ႈ မတ်ႉၸူႉၵၼ်ႁေ ၵႂႃႇတႆႈလူႇတၢၼ်း ၽြႃးလူင်ၼႃႇ။ ၵႂႃႇတီႈၽြႃးလူင်ႁေ ၵႂႃႇတႆႈႁေၵေႃႈ ၼင်ႈပႂ်ႉတေႃႇတဵၼ်းမူတ်းဢႃႉ။ ပေႃးတဵၼ်းမူတ်းယဝ်ႉၼႆၵေႃႈ လၢတ်ႈသူးတွင်းဝႃႈ ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်လွင်ႈလိူတ်ႇမႆႈၵူႈမဵဝ်းၼႆႉ ႁႂ်ႈလပ်း မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ။ ၵႃႈပဵၼ်တၢင်းမႆႈၵူႈမဵဝ်းၼႆႉ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ ဝႃႈၼႆ။ ဝႃႈသၢမ်ၵမ်း။ ပေႃးဝႃႈသၢမ်ၵမ်းယဝ်ႉၼႆ ပေႃးၾႆးၽႅင်းတႅင်ႇ 45 တူၼ်ႈၼၼ်ႉမူတ်းယဝ်ႉ။ ၽႅင်းတႅင်ႇၼႆႉ မတ်ႉၸူႉၵၼ်ႁႂ်ႈတႆႈၼႃႇ။ ပေႃးတႆႈၾႆးၽႅင်းတႅင်ႇသုတ်းယဝ်ႉ ႁမ်ႉၶုတ်းလိၼ်ၼႆႉ ၶုတ်းလိၼ်ၼႆႉလူင်းႁႂ်ႈၶိုပ်ႈ ဢဝ်တဵၼ်းႁွမ်ၼႆႉပၵ်း 36 တူၼ်ႈ ၸပ်းၾႆး ၸပ်းၾႆးပၵ်း 36 တူၼ်ႈ တႆႈတဵၼ်းႁွမ် 36 တူၼ်ႈ။ ပေႃးတဵၼ်းလပ်းယဝ်ႉၵေႃႈ သူးတွင်း တိုင်ႇၽႃႉဝၢၼ်းၽီ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ပိုင်ႈၵုင်ႇၸဝ်ႈလီၽီမျၢတ်ႈ ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ပိုင်ႈၵုင်ႇၸဝ်ႈၼမ်ႉၸဝ်ႈလိၼ်ၶႃႈ။ ပေႃးဝႃႈၶႃႈလႆႈၽိတ်းလႆႈပိုင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၽိတ်းသူပ်းၽိတ်းၵႂၢမ်း ၽိတ်းတူဝ်ၽိတ်းၸႂ် လွင်ႈလႂ်ၵေႃႈ ပွႆႇဝၢင်းၶႂၢင်းပၼ်ၶႃႈသေၵမ်းၶႃႈ။ တီႈၶႃႈလႆႈလၢတ်ႈၽိတ်း တီႈၶႃႈလႆႈႁဵတ်းၽိတ်း တီႈၶႃႈလႆႈဝူၼ်ႉၽိတ်းၼၼ်ႉ ပွႆႇဝၢင်းၶႂၢင်းပၼ်ၶႃႈသေၵမ်း။ ၼႂ်းၵႃႈၼႃႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်းသေၵမ်းၶႃႈ။ ႁႂ်ႈလႆႈမီးၵိၼ်မီးၸမ်ႉ မီးၵိၼ်မီးယမ်ႉ မီးၵိၼ်မီးၸႂ်ႉသေၵမ်း မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇသေၵမ်းၼႆ ၵႃႈၼင်ႇႁဝ်းမေႃယွၼ်း။ ယွၼ်းသူးဢဝ်ၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 41 ပီ၊ ပီၼႆႉတႄႉ ပဵၼ်ပီတီႈၸဵပ်းႁူဝ်တင်းပီဢႃႉ ၼႃႇ၊ ၸဵပ်းႁူဝ်တင်းပီဢႃႉ ပၼ်ႁႃၼမ်ၼႃႇ။ ႁဵတ်းမိူၼ်ပေႃႈသြႃႇဝႃႈၼႆႉလႄႈ။ ၵူၼ်းလုၵ်ႈဝၼ်းၸၼ် ဢသၢၵ်ႈ 37၊ ၵူၼ်းဝၼ်းၸၼ် ဢသၢၵ်ႈ 37၊ ၸဵတ်းလႄႈ လီတူင်ႇၸၼိတ်ႉ ၶိုၼ်ႈတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 ပီၼႆႉ လီဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးမိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ပေႃးၶႃႈတၼ်း ၶႃႈတေၶိုၼ်းမႃးတူၺ်းထႅင်ႈ။ တေႃႈလဵဝ်တႄႉၶႃႈ မီးၵၢၼ်ပေႃႇမႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေယွၼ်းၼႃႈၶၢင်ႈ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၽူႈပၼ်ႁႅင်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်း ၶွပ်ႈၸႂ်ၶႃႈ တီႈမႃးႁဵတ်းၵေႃႉသြႃႇမိူင်းလီၶႃႈၼေႃႈ။ ၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ႁႂ်ႈၵူႈၵေႃႉ ၽူႈထွမ်ႇငိၼ်းတင်းလၢႆ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။